မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၶၢဝ်းယၢမ်း 8 မူင်း 30 ၼႃးထီး မိူဝ်ႈၼႆႉ ဝၼ်းထီႉ 22 8 လိူၼ် 2018 2018 ၶႃႈၼေႃႈ။ ႁူပ်ႉထူပ်းၶႃႈ သြႃႇၶူးမိူင်းလီ ယူႇမိူင်းၵဵင်းမႆႇၶႃႈ။ ဢွၵ်ႇမႃး မႂ်ႇသုင် ပေႃႈမႄႈပီႈၼွင်ႉၶဝ် မႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵူႈၵေႃႉၶႃႈၼေႃႈ။ တူဝ်ၸႂ်ၵတ်းယဵၼ်ၶျၢမ်းသႃႇၶႃႈၼေႃႈ။ ယၢမ်းလဵဝ် ႁဝ်းၶႃႈတေမႃးတူၺ်းပၼ် မၢႆၸၢၵ်ႈလၢတ်ႈ ၵူႈၵေႃႉၵူႈၵူၼ်း ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ၵၢပ်ႈမၼ်းၶိုၼ်ႈယႂ်ႇမႂ်ႇသုင် ၵၢပ်ႈမၼ်းလႅၵ်ႈလၢႆႈဝႆး မၼ်းဝႆးၼႃႇ ၶိုၼ်ႈယႂ်ႇမႂ်ႇသုင်ဝႆးၼႃႇ။ ႁဝ်းၶႃႈပဵၼ် ၼွင်ႇတႃႉ ပေႃႈမႄႈပီႈၼွင်ႉၶဝ် ႁဝ်းၶႃႈၵူဝ်သူၺႃးလႅၼ် ၵူဝ်သူၺႃးပႅတ်ႉ ၵွပ်ႈပိူဝ်ႈဝႃႈ ၽဝၵူၼ်းမိူင်းတႆးႁဝ်း ၶၢဝ်းယၢမ်းႁဵၼ်းလိၵ်ႈလၢႆး ၶၢဝ်းယၢမ်းသွၼ်ပိင်ႇၺႃႇ မိူဝ်ႈပူၼ်ႉမႃးၼၼ်ႉ မၼ်းဢမ်ႇပေႃးမီး ပေႃႈမႄႈပီႈၼွင်ႉႁဝ်း ၵမ်ႈၼမ်ၼမ်ၼႆႉ ယႂ်ႇမႃးၸွမ်းလူမ်းၸွမ်းလႅင်ႉ ယႂ်ႇမႃးၸွမ်းၵၢၼ်ၸွမ်းငၢၼ်း ယႂ်ႇမႃးၸွမ်းႁႆႈၸွမ်းၼႃး ယႂ်ႇမႃးၸွမ်းၵူၼ်ႈဝူဝ်းၵူၼ်ႈၵႂၢႆး တေႃႈတႄႉ မေႃလိၵ်ႈလၢႆးၵေႃႈ မေႃလိၵ်ႈတႆးဢၼ်ႁဝ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ် ပိူၼ်ႈၶိုၼ်ႈထိုင်ၼိူဝ်လိူၼ်ၼိူဝ်လၢဝ် ပိူၼ်ႈၵႂႃႇၵွင်ႈၵၢင်ႇၵၢင်ႁၢဝ် ဝိၼ်ၼိူဝ်တွင်ႉၾႃႉ။ ၽဝၵူၼ်းမိူင်းတႆးႁဝ်းသမ်ႉ ယိပ်းသဵမ်ႁေ ယိပ်းၽႃႉႁေ မိူင်းလႅင်းမႃးၵေႃႈ ၶဝ်ႈသူၼ်ႁေ ၵၢင်ဝၼ်းတူၵ်းၵေႃႈ ဢၢပ်ႇၼမ်ႉႁေ ၵိၼ်ၶဝ်ႈႁေ ၼွၼ်းႁေ ၸိူင်ႉၼၼ်။ ၵွပ်ႈပိူဝ်ႈ ၽဝၵူၼ်းမိူင်းတႆးႁဝ်းၼၼ်ႉ ပေႃးမႃးဝူၼ်ႉတူၺ်းၵေႃႈ လွင်ႈၵၢၼ်ႁဵၼ်း လွင်ႈၵၢၼ်သွၼ် လွင်ႈတၢင်းႁူႉၼႆႉ ႁဝ်းၶႃႈၼႆႉ ဢေႇၼႃႇ ၼႃႇ ႁဝ်းၶႃႈဢေႇၼႃႇ။ ပေႃးဝႃႈႁဝ်းၶႃႈမႃးၼင်ႈႁေဝူၼ်ႉတူၺ်း ၼင်ႈႁေၸဵၼ်းၸႃးတူၺ်း တႆးႁဝ်းၶႃႈၼႆႉ မိူဝ်ႈၵေႃႉလဵၵ်ႉၼႆႉ ဢမ်ႇပေႃးလႆႈႁဵၼ်း ဢမ်ႇပေႃးလႆႈသွၼ်။ ပီႈၼွင်ႉမိူင်းထႆး ၵူၼ်းမိူင်းထႆးၼႆႉ ဢၼ်ပဵၼ်မိူင်းလွတ်ႈလႅဝ်းၵွၼ်းၶေႃ ပိူၼ်ႈမီးမိူင်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပိူၼ်ႈဢုပ်ႉပိူင်ႇဝၢၼ်ႈမိူင်းပိူၼ်ႈ ပိူၼ်ႈမီးမိူင်းလွတ်ႈလႅဝ်းၵွၼ်းၶေႃ မိူင်းထႆးၼႆႉၶႃႈၼႃႇ။ လုၵ်ႈဢွၼ်ႇၵိူတ်ႇမႃး ဢသၢၵ်ႈ 5 ၶူပ်ႇ 6 ၶူပ်ႇ 7 ၶူပ်ႇ 8 ၶူပ်ႇ သမ်ႉပေႃးမေႃလိၵ်ႈပဵၼ်သွင်မဵဝ်းၶႃႈ။ လိၵ်ႈထႆးၵေႃႈပိူၼ်ႈမေႃ လိၵ်ႈဢင်းၵိတ်ႉၵေႃႈပိူၼ်ႈမေႃၶႃႈ တင်ႈတႄႇ 8 ၶူပ်ႇဢႃႉၶႃႈၼႃႇ။ လွၼ်ႉ 8 ၶူပ်ႇၼႆႉ သမ်ႉပေႃးမေႃလိၵ်ႈသွင်မဵဝ်းဢႃႉၶႃႈ။ ႁဝ်းၶႃႈမႃးဝူၼ်ႉၶိုၼ်း မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ဢသၢၵ်ႈ 10 ၶူပ်ႇ ႁဝ်းယင်းပႆႇမေႃႁေမဵဝ်းၶႃႈ လိၵ်ႈၼႆႉ။ ဢသၢၵ်ႈႁဝ်းလႆႈ 10 ၶူပ်ႇ ႁဝ်းယင်းပႆႇမေႃႁေမဵဝ်းဢႃႉ။ လိၵ်ႈတႆးၵေႃႈပႆႇမေႃ လိၵ်ႈတၢင်ႇမဵဝ်းၵေႃႈပႆႇမေႃ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းႁဝ်းၶႃႈယႂ်ႇမႃး ယႂ်ႇၸွမ်းၵူၼ်ႈဝူဝ်းၵူၼ်ႈၵႂၢႆးႁေ ယႂ်ႇၸွမ်းႁႆႈၸွမ်းၼႃးႁေ ယႂ်ႇၸွမ်းႁိူၼ်းၸွမ်းယေးႁေ ပေႃႈမႄႈႁဝ်းၶဝ်ၵေႃႈ မီးလုၵ်ႈမီးလၢင်းႁဝ်းၶႃႈၼႆႉၵေႃႈ ႁဝ်းၶႃႈၵျေးၸူးယႂ်ႇ လဵင်ႉႁဝ်းၶႃႈလႆႈၵေႃႉယႂ်ႇမႂ်ႇသုင်မႃး။ ၵွပ်ႈပိူဝ်ႈဝႃႈ ဢမ်ႇလႆႈယူႇႁူင်းႁဵၼ်းၵေႃႈ ႁဝ်းၶႃႈဢမ်ႇဝႃႈႁင်ၵေႃႈၼႃႇ ဢမ်ႇလႆႈယူႇႁူင်းႁဵၼ်း ဢမ်ႇလႆႈသွၼ်ၵေႃႈ ႁဝ်းၶႃႈဢမ်ႇဝႃႈႁင် ႁဝ်းၶႃႈဢမ်ႇၼႄး ပေႃႈမႄႈႁဝ်းတႄႉလီၼႃႇ။ ၵူၺ်းၵႃႈ ႁဝ်းၶႃႈၶိုၼ်းမႃးႁူႉဝႃႈ မိူင်းတႆးႁဝ်းၶႃႈၼႆႉ ၶၢဝ်းယၢမ်းႁဵၼ်းပိင်ႇၺႃႇၼႆႉ ၵႄႇၼႃႇ။ ၵေႃႉယႂ်ႇဢဝ် ဢသၢၵ်ႈၵႃႈႁိုဝ်ၼႆ တွင်ႈၵႆႉလႆႈႁဵၼ်း။ ပေႃးမွၵ်ႈပဵၼ်ၸဝ်ႈသၢင်ႇဢႃႉ ပိူၼ်ႈတွင်ႈၵႆႉဢဝ်ၵႂႃႇယူႇၵျွင်းၶႃႈၼေႃႈ။ 9 ၶူပ်ႇ 10 ၶူပ်ႇၼႆႉ တိုၵ်ႉၵေႃႉလဵဝ်ၶႃႈၼႃႇ။ မၢင်ၵေႃႉ ဢသၢၵ်ႈ 11 12 13 ၼင်ႇၵႆႉၵႂႃႇယူႇၵျွင်း ၵႂႃႇပဵၼ်ၵပီႇ မိူဝ်းပဵၼ်ၸဝ်ႈသၢင်ႇ ၸင်ႇၵႆႉမေႃလိၵ်ႈတႆးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမႃးဝူၼ်ႉၶိုၼ်း ပေႃးမႃးၸဵၼ်းၸႃးၶိုၼ်း ဝူၼ်ႉၶိုၼ်းၼႆႉ ၵၢၼ်ႁဵၼ်းၼႆႉ မၼ်းလမ်ႇလွင်ႈသုတ်းဢႃႉ။ ၵၢၼ်ႁဵၼ်းၼႆႉ ၵၢၼ်ႁဵၼ်းၼႆႉ မၼ်းဢယေးယႂ်ႇတႄႉတႄႉၼႃႇ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ႁဝ်းၶႃႈၵေႃႉယႂ်ႇယဝ်ႉၼႆၵေႃႈ ႁဝ်းၶႃႈတိုၵ်ႉယူႇႁူင်းႁဵၼ်းဢေႃႈၼႆ။ သြႃႇၶူးမိူင်းလီၼႆႉ ပဵၼ်ၶူးသွၼ်ၵေႃႈပဵၼ် ႁူင်းႁဵၼ်းၵေႃႈတိုၵ်ႉယူႇၶႃႈၼႃႇ။ ႁဝ်းၶႃႈတိုၵ်ႉႁဵၼ်းယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူႈၵေႃႉၵူႈၵူၼ်း လူဝ်ႇလႆႈၶတ်းၸႂ်ႁဵၼ်းပိင်ႇၺႃႇၶႃႈ။ လူဝ်ႇလႆႈၶတ်းၸႂ်ႁဵၼ်းပိင်ႇၺႃႇ။ ပိင်ႇၺႃႇၼႆႉ မၼ်းလႅၵ်ႈလၢႆႈတႃႇသေႇ ယဝ်ႉ ပိင်ႇၺႃႇၼႆႉ မၼ်းလူဝ်ႇၼမ်ၼႃႇၶႃႈ။ ၵူႈမဵဝ်းၵူႈမဵဝ်းၼႆႉ မၼ်းပဵၼ်ပိင်ႇၺႃႇတၢင်းႁူႉ။ ပေႃးဝႃႈႁဝ်းၶႃႈၶႂ်ႈႁူႉလွင်ႈသင်ၼႆၵေႃႈ ႁဝ်းၶႃႈလိူၵ်ႈႁဵၼ်းဢဝ်ၼႃႇ။ ပေႃးတေႁဵၼ်းၵူႈမဵဝ်းၵူႈမဵဝ်းၵေႃႈ မၼ်းၵေႃႈ ၽႂ်ၵေႃႈဢမ်ႇႁဵၼ်းလႆႈၼႃႇ မၼ်းၼမ်ၼႃႇ။ ၵူၺ်းၵႃႈ ၽႂ်ၶႂ်ႈႁဵၼ်းၸိူင်ႉႁိုဝ်ၵေႃႈႁဵၼ်းၼႃႇ။ လွင်ႈတၢင်းႁူႉၼႆႉ ႁႃႁင်းၽႂ်ႁင်းမၼ်း ၶတ်းၸႂ်ႁင်းၽႂ်ႁင်းမၼ်း ယႃႇပေယူႇလၢႆ။ မိူဝ်ႈၵေႃႉလဵၵ်ႉဢမ်ႇလႆႈႁဵၼ်းၵေႃႈ ဢမ်ႇပဵၼ်သင်။ မိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇတူၵ်းလိုၼ်းၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇတူၵ်းလိုၼ်း။ ပိူၼ်ႈဝႃႈၼႃႇ ပိူၼ်ႈသွၼ်ႁဝ်းၶႃႈၼႆႉ ပိူၼ်ႈဝႃႈ ဢၼ်ပူၼ်ႉမႃးၼၼ်ႉ ယႃႇပေသိူဝ်းလၢႆ၊ ဢၼ်ပူၼ်ႉမႃးၼၼ်ႉ ယႃႇပေဝူၼ်ႉၶိုၼ်း။ ပေႃးဝႃႈမၼ်းဢဝ်ၵႂႃႇဢမ်ႇလႆႈယဝ်ႉ မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈယဝ်ႉ။ ၶၢဝ်းယၢမ်းတီႈပူၼ်ႉမႃးၼၼ်ႉ ယႃႇပေဝူၼ်ႉၼႃႇ ယႃႇပေၼွင်ႇတႃႉမၼ်းၼႃႇ ယႃႇပေသလၢႆမၼ်းၼႃႇ။ ၵွပ်ႈပိူဝ်ႈမၼ်းဢဝ်ၶိုၼ်းဢမ်ႇလႆႈဢႃႈ မၼ်းပူၼ်ႉၵႂႃႇ ၶၢဝ်းယၢမ်းမိူဝ်ႈဝႃးမိူဝ်ႈသိုၼ်းပူၼ်ႉၵႂႃႇ။ ၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈ ဢၼ်ႁဝ်းၶႃႈတိုၵ်ႉယူႇႁေ လၢတ်ႈတေႃႇၵၼ်ၼႆႉၶႃႈ ပဵၼ်ၶၢဝ်းယၢမ်းမီးၵႃႈၶၼ်လိူဝ်ပိူၼ်ႈၶႃႈ။ ဝၼ်းဢၼ်ႁဝ်းၶႃႈလႆႈလၢတ်ႈတေႃႇၵၼ် ဝၼ်းဢၼ်ႁဝ်းၶႃႈလႆႈၵိၼ်ၶဝ်ႈၵိၼ်ၼမ်ႉ ယုမ်ႉၸူးၵၼ် လၢတ်ႈတေႃႇၵၼ် ႁဵတ်းၵေႃႉၵၼ်ၼႆႉၶႃႈ ပဵၼ်ၶၢဝ်းယၢမ်းဢၼ်မီးၵႃႈၶၼ်လိူဝ်ပိူၼ်ႈၶႃႈ။ ႁဝ်းလူဝ်ႇဝႆႉၵႃႈၶၼ် ၶၢဝ်းယၢမ်းဢၼ်ႁဝ်းၶႃႈတိုၵ်ႉလၢတ်ႈတေႃႇၵၼ် တိုၵ်ႉဢုပ်ႇၵၼ် တိုၵ်ႉႁဵတ်းၵေႃႉၵၼ် ႁၼ်ၼႃႈၵၼ် ႁၼ်တႃၵၼ် ယိၼ်းသဵင်ၵၼ်ၼႆႉၶႃႈ ပဵၼ်ၶၢဝ်းယၢမ်းမီးၵႃႈၶၼ်လိူဝ်ပိူၼ်ႈၶႃႈ။ ၶၢဝ်းယၢမ်းၼႆႉ ၵႃႈၶၼ်ယႂ်ႇလိူဝ်ၶမ်းၶႃႈ။ ၵႃႈၶၼ်မၼ်းယႂ်ႇလိူဝ်ၶမ်းၶႃႈ ၶၢဝ်းယၢမ်းၼႆႉၼႃႇ။ 1 ၸူဝ်ႈမူင်းၼႆႉၵေႃႈ မီးၵႃႈၶၼ်ၼမ်ၼႃႇ။ မိူင်းထႆးၼႆႉၼႃႇ ပေႃးၾႆးဝွတ်ႇၵႂႃႇၼႆႉၼႃႇ 1 မိၼိတ်ႉ 1 ၸႅၵ်ႉၵၢၼ်ႉၼႆႉ ၶဝ်ဝႃႈသုမ်းငိုၼ်းပဵၼ်ပၢၵ်ႇလၢၼ်ႉႁဵင်လၢၼ်ႉၼႆၶႃႈဝႃႈ။ ပေႃးဝႃႈၾႆးဝွတ်ႇၵႂႃႇၼႆၶႃႈၼႃႇ ပိူၼ်ႈဝႃႈ ၵၢၼ်မၢၵ်ႈမီးပိူၼ်ႈၼႆႉ တူၵ်းၵႂႃႇပဵၼ်လၢႆလၢၼ်ႉၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် မၼ်းပွင်ႇဝႃႈ ၶၢဝ်းယၢမ်းၼႆႉ 1 မိၼိတ်ႉ 1 ၸႅၵ်ႉၵၢၼ်ႉ 1 ၼႃး 1 ၸူဝ်ႈမူင်းၼႆႉလႄႈ ၵႂၢမ်းတႆးၵေႃႈ 1 ၸူဝ်ႈမူင်းၼႆႉၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ ပဵၼ်ငိုၼ်းပဵၼ်ၶမ်း။ ၵွပ်ႈပိူဝ်ႈၶၢဝ်းယၢမ်းၼႆႉ မီးၵႃႈၶၼ်ၼႃႇ ၼႆဝႃႈ။ ဢၼ်ပူၼ်ႉမႃးၼၼ်ႉ ယႃႇပေသလၢႆ ၼၼ်ႉပူၼ်ႉၵႂႃႇ ဢဝ်ၶိုၼ်းဢမ်ႇလႆႈ။ မိူဝ်ႈလဵဝ်ၼႆႉၶႃႈ ႁဝ်းလူဝ်ႇမေႃႁၵ်ႉၶၢဝ်းယၢမ်းမိူဝ်ႈလဵဝ်ၼႆႉ လူဝ်ႇမေႃႁၵ်ႉၶၢဝ်းယၢမ်းဢၼ်ႁဝ်းယူႇတေႃႈလဵဝ်ၼႆႉ လူဝ်ႇမေႃႁၵ်ႉတူဝ်ႁၵ်ႉၸႂ် လူဝ်ႇမေႃႁၵ်ႉဢၶိင်ႇၶၢဝ်းယၢမ်း တေႃႈလဵဝ်ၼႆႉ ယၢမ်းလဵဝ်ၼႆႉၶႃႈ ဢယေးယႂ်ႇလိူဝ်ပိူၼ်ႈဢႃႈ လမ်ႇလွင်ႈလိူဝ်ပိူၼ်ႈဢႃႈ လူဝ်ႇမေႃဝႆႉၵႃႈၶၼ်မိူဝ်ႈလဵဝ်ၶႃႈ။ ၵႃႈၶၼ်တေႃႈလဵဝ်ၼႆႉ လူဝ်ႇလႆႈႁူႉၼႃႇ ယႃႇပေယူႇလၢႆလႃးလႃး လူဝ်ႇလႆႈဝႆႉၵႃႈၶၼ် လူဝ်ႇႁဵတ်းသင်ၵေႃႈ ၼႅတ်ႈႁဵတ်းၶႃႈၼႃႇ လူဝ်ႇႁဵတ်းသင်ၵေႃႈ ၶတ်းၸႂ်ႁဵတ်းၶႃႈ ၶႂ်ႈႁဵတ်းသင်ၵေႃႈႁဵတ်းၼႃႇ ၵမ်ၸႂ်ၸဝ်ႈၵဝ်ႇၼၼ်ႉၼႃႇ ၶႂ်ႈႁဵတ်းသင်ၵေႃႈႁဵတ်း ႁဵတ်းဢႃႈ မိူဝ်ႈလဵဝ်ၼႆႉၼႃႇ ပဵၼ်ၶၢဝ်းယၢမ်းမီးၵႃႈၶၼ်။ ပေႃးပဵၼ်မုၼ်ၸၢင်းၼုမ်ႇၵေႃႈ ၶတ်းၸႂ်ၼင်ႈတြႃးၼႃႇ 1 ၸူဝ်ႈမူင်းၵေႃႈ 1 ၸူဝ်ႈမူင်းတဵမ်တဵမ်ၵေႃႈ ၸဝ်ႈၵေႃႈလႆႈတြႃး ပွင်ႇၸႅင်ႈလႅင်းၸႂ် သမႃႇပတ်ႉတြႃးယဝ်ႉ။ ပေႃးပဵၼ်ၵူၼ်းႁဵတ်းၵၢၼ်ၶွမ်ႇပိဝ်ႇတႃႇၼႆၵေႃႈ ၼႅတ်ႈပေႃႉ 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 ပေႃႉလိၵ်ႈၸူဝ်ႈမူင်းၵေႃႈ ယဝ်ႉၼမ်ၼႃႇၼႃႇ။ ပေႃးပဵၼ်ၵူၼ်းၵႂႃႇတၢင်းၼႆၵေႃႈ ၼႅတ်ႈလႅၼ်ႈၼႃႇ ၶၢဝ်းယၢမ်းၸူဝ်ႈမူင်းၼိုင်ႈၵေႃႈ မီးၵႃႈၶၼ်ၼေႃႈ။ ပေႃးပဵၼ်ၵူၼ်းဢွၵ်ႇဢဵၼ်ဢွၵ်ႇႁႅင်းၼႆ ၶၢဝ်းယၢမ်း 1 ၸူဝ်ႈမူင်းၵေႃႈ လႆႈဢွၵ်ႇႁႅင်း ဢွၵ်ႇႁိူဝ်ႇဢွၵ်ႇႁႅင်း ၼမ်ၼႃႇယဝ်ႉၼႃႇ။ ၶၢဝ်းယၢမ်း 1 ၸူဝ်ႈမူင်းၵေႃႈ မီးၵႃႈၶၼ်ၼႃႇ။ ၸင်ႇဝႃႈ ပိူၼ်ႈသွၼ်ႁဝ်းၶႃႈၼႆႉ ဢၼ်ပူၼ်ႉမႃးၼၼ်ႉ ၶၢဝ်းယၢမ်းတီႈပူၼ်ႉမႃးၼၼ်ႉ မၼ်းဢဝ်ၶိုၼ်းဢမ်ႇလႆႈယဝ်ႉ ယႃႇပေဝူၼ်ႉၸွမ်းမၼ်းယဝ်ႉ။ လွင်ႈတၢင်းဢၼ်ပူၼ်ႉမႃးၼၼ်ႉ ယႃႇပေဝူၼ်ႉဢဝ် မၼ်းပူၼ်ႉၵႂႃႇယဝ်ႉ ယႃႇပေဝူၼ်ႉဢဝ် မၼ်းဢဝ်ၶိုၼ်းဢမ်ႇလႆႈ။ မိူဝ်ႈလဵဝ်ၼႆႉ လူဝ်ႇၶတ်းၸႂ်ႁဵတ်းႁႂ်ႈလီလီ၊ မိူဝ်ႈလဵဝ်ၼႆႉ လူဝ်ႇၶတ်းၸႂ်ႁဵတ်းႁႂ်ႈၶႅမ်ႉၶႅမ်ႉ၊ မိူဝ်ႈလဵဝ်ၼႆႉ လူဝ်ႇၶတ်းၸႂ်ႁဵတ်းႁႂ်ႈ ပဵင်းဢူၵ်းပဵင်းၸႂ် မိူၼ်ဢူၵ်းမိူၼ်ၸႂ် ၼင်ႇဢူၵ်းၼင်ႇၸႂ်ၸဝ်ႈၵဝ်ႇၼၼ်ႉ ၶတ်းၸႂ်ႁဵတ်းလႄႈ တေႃႈလဵဝ်ၼႆႉ ၶၢဝ်းယၢမ်းၸဝ်ႈၵဝ်ႇမီးယူႇ ႁဵတ်းသင်ၵေႃႈႁဵတ်းလႃႈၼႃႇ။ ၼႆႉၶၢဝ်းယၢမ်းမိူဝ်ႈလဵဝ်ၼႃႇ။ ၶၢဝ်းယၢမ်းမိူဝ်းၼႃႈ မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်ႈၼိုင်ႈ မိူဝ်ႈသွင် မိူဝ်ႈသၢမ် မိူဝ်ႈသီႇ မိူဝ်ႈႁႃႈ မိူဝ်ႈႁူၵ်း မိူဝ်ႈၸဵတ်း မိူဝ်ႈပႅတ်ႇ မိူဝ်ႈၵဝ်ႈ လိူၼ်တေမႃး ပီတေမႃးၼႃႇ ယႃႇပေဝူၼ်ႉၶႃႈ ယႃႇပေဝူၼ်ႉလႃးလႃး ယႃႇပေဝူၼ်ႉၸဵၼ်းၸႃး မိူဝ်းၼႃႈမႃးၵူဝ်ပဵၼ်ၼၼ် မိူဝ်းၼႃႈမႃးၵူဝ်ပဵၼ်ၼႆ မိူဝ်ႈၽုၵ်ႈမႃးၵူဝ်ပဵၼ်ၼၼ် မိူဝ်ႈႁိုဝ်းမႃးၵူဝ်ပဵၼ်ၼႆ မိူဝ်ႈၼိုင်ႈမိူဝ်ႈသွင်ၵူဝ်ပဵၼ်ၼၼ် ယႃႇပေဝူၼ်ႉၶႃႈ ယႃႇပေဝူၼ်ႉလႃးလႃး။ ၵွပ်ႈပိူဝ်ႈမၼ်းမႃးပႆႇထိုင်ၶႃႈ ၵွပ်ႈပိူဝ်ႈမၼ်းမႃးပႆႇထိုင် ဢၼ်တီႈမႃးပႆႇထိုင်ၼၼ်ႉ ယႃႇပေဝူၼ်ႉထႃႈ ပေႃးဝူၼ်ႉထႃႈၼႆ ႁိူဝ်ႉလၢႆလၢႆၵူၺ်းဢႃႈ။ မၼ်းပႆႇပဵၼ်မႃး မၼ်းပႆႇပဵၼ်မႃး ဢီႈသင်တေပဵၼ်မႃး ၽႂ်ၵေႃႈဢမ်ႇႁူႉလႆႈ ၽႂ်ၵေႃႈဢမ်ႇႁူႉလႆႈ တၢင်းၼႃႈၼၼ်ႉ ဢီႈသင်တေပဵၼ်မႃး မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်ႈၼိုင်ႈ မိူဝ်ႈသွင် ဢီႈသင်တေပေႃႇပဵၼ်မႃး ၽႂ်ၵေႃႈဢမ်ႇႁူႉလႆႈ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်ႈၼိုင်ႈ လိူၼ်တေမႃး ပီတေမႃး ယႃႇပေဝူၼ်ႉ ပေႃးဝူၼ်ႉၵေႃႈႁိူဝ်ႉၵႄႈ။ လူဝ်ႇလႆႈမေႃယူႇ မေႃၵိၼ် မေႃႁဵတ်း မေႃသၢင်ႈ မေႃလၢတ်ႈ မေႃၸႃ မေႃၶိုင် မေႃပွင် မေႃႁဵတ်းသၢင်ႈ မေႃပူၵ်းပွင်ၽဝၸဝ်ႈၵဝ်ႇ မိူဝ်ႈလဵဝ်ၼႆႉလႃႈ ယၢမ်းလဵဝ်ၼႆႉၶႃႈ လီလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ မီးၵႃႈၶၼ်လိူဝ်ပိူၼ်ႈၶႃႈ မိူဝ်ႈလဵဝ်ၼႆႉၶႃႈ။ ၶၢဝ်းယၢမ်းသၢမ်ယၢမ်းၼႆႉ ႁဝ်းၶႃႈမႃးလၢတ်ႈ ပေႃႈမႄႈပီႈၼွင်ႉၶဝ် မိူဝ်ႈလဵဝ်ၼႆႉ ၶၢဝ်းယၢမ်းသၢမ်ယၢမ်း ယၢမ်းဢၼ်ပူၼ်ႉမႃးၼၼ်ႉ မၼ်းပူၼ်ႉၼေႃႈ ယႃႇပေဝူၼ်ႉၶိုၼ်းၼေႃႈ မၼ်းဢဝ်ၶိုၼ်းဢမ်ႇလႆႈ ဢၼ်ပူၼ်ႉၵေႃႈပူၼ်ႉၵေႃႈယဝ်ႉလႃႈၼႃႇ။ မိူဝ်ႈလဵဝ်ၼႆႉၶႃႈ ယၢမ်းလဵဝ်ၼႆႉၶႃႈ လူဝ်ႇမေႃယူႇမေႃၵိၼ် လူဝ်ႇမေႃႁဵတ်းမေႃသၢင်ႈ လူဝ်ႇမေႃၶိုင်မေႃပွင် ႁဵတ်းၶႅမ်ႉၶႅမ်ႉ ၶိုင်ၶႅမ်ႉၶႅမ်ႉ ပူၵ်းပွင်ၶႅမ်ႉၶႅမ်ႉ မိူဝ်ႈလဵဝ်ယၢမ်းလဵဝ်ၼႆႉၶႃႈ လူဝ်ႇလႆႈမေႃႁဵတ်းၼႃႇ။ မိူဝ်းၼႃႈမႃး လိူၼ်ၼႃႈပီၼႃႈၼၼ်ႉ တေပဵၼ်သင်ၼႆၵေႃႈ ယႃႇပေဝူၼ်ႉ။ မၼ်းမႃးဢမ်ႇပႆႇထိုင်ၼႃႇ မႃးဢမ်ႇပႆႇထိုင်။ ၵူၼ်းတႆးၵမ်ႈၽွင်ႈဝႃႈ ပႆၶဝ်ႈထိူၼ်ႇ သမ်ႉပေႃးၵူဝ်သိူဝ်၊ ပႆၶဝ်ႈထိူၼ်ႇ သမ်ႉပေႃးၵူဝ်ငူးၶဵဝ်ၼႃႇ။ ၵွပ်ႈပိူဝ်ႈဝူၼ်ႉဝႆႉၸိူင်ႉၼၼ်ၼႃႇ ပိူၼ်ႈဝူၼ်ႉၵႃႈ ယႃႇပေဝူၼ်ႉ။ ပေႃးဝူၼ်ႉၼႆ ဢွၵ်းဢေႃသုၵ်ႉသၵ်ႉၵႃႈၶႃႈၼေႃႈ။ ပေႃးမၼ်း ဢၼ်တၢင်းၼႃႈၼၼ်ႉ ယႃႇပေဝူၼ်ႉလႃးလႃး၊ ဢၼ်ပူၼ်ႉမႃးၵေႃႈ ယႃႇပေသိူဝ်းလၢႆ မၼ်းဢဝ်ၶိုၼ်းဢမ်ႇလႆႈဢႃႈ။ မိူဝ်းၼႃႈၼၼ်ႉၵေႃႈ မႃးပႆႇထိုင် ယႃႇပေဝူၼ်ႉဝႆႉ။ လူဝ်ႇမေႃယူႇမေႃသဝ်း လူဝ်ႇမေႃလၢတ်ႈမေႃၸႃ လူဝ်ႇမေႃႁဵတ်းမေႃသၢင်ႈ မိူဝ်ႈလဵဝ်ၼႆႉ ယၢမ်းလဵဝ်ၼႆႉၶႃႈဢေႃႈ။ ၶၢဝ်းယၢမ်းမိူဝ်ႈလဵဝ်ၼႆႉ မီးၵႃႈၶၼ်လိူဝ်ပိူၼ်ႈၶႃႈ။ မိူဝ်ႈၼႆႉ ဢုပ်ႇလွင်ႈၶၢဝ်းယၢမ်း သၢမ်ယၢမ်း ပၼ်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵဵပ်းၸိမ် လွၵ်းလၢႆးပၢႆးဝူၼ်ႉ တွၼ်ႈတႃႇ မီးသတိပၺ်ႇၺႃႇ မီးသတိ ဝီႇရိယ သတိ။ ပေႃးမီးသတိၵေႃႈ မီးပၺ်ႇၺႃႇၶႃႈၼေႃႈ။ ပေႃးမီးသတိၵေႃႈ ပၺ်ႇၺႃႇၵေႃႈ ၵိူတ်ႇၶိုၼ်ႈ သတိ ဝီႇရိယၼႃႇ။ ႁဝ်းၶႃႈ လုင်းသြႃႇၶူးမိူင်းလီ ယူႇတီႈၵဵင်းမႆႇၶႃႈ။ ႁဝ်းၶႃႈ ဢွၵ်ႇမႃးတူၺ်းပၼ် မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၶႅၼ်းတေႃႈ တႃႇၽႂ်တႃႇမၼ်း တႃႇသူၸဝ်ႈလႆႈလီ တႃႇသူၸဝ်ႈၶျၢမ်းသႃႇ တႃႇသူၸဝ်ႈလွတ်ႈၽေး တႃႇၽူဝ်မေးႁၵ်ႉၵၼ် တႃႇပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ တႃႇယူႇလီၵိၼ်ဝၢၼ် မိူဝ်ႈလဵဝ်ယၢမ်းလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၸၢၵ်ႈလၢတ်ႈၼၼ်ႉ မၼ်းပဵၼ်တူဝ်ၵႃႈၼၼ်ႉ မၼ်းပဵၼ်တူဝ်ၼပ်ႉၼႃႇ။ ႁႂ်ႈၸႂ်ႉဢၼ်လီမၼ်းၶႃႈ။ ပေႃးၸႂ်ႉဢၼ်လီမၼ်းၼႆ ပေႃးၸႂ်ႉ ပေႃးဝႃႈလီယဝ်ႉၼႆၵေႃႈ ယႃႇပေလႅၵ်ႈဢႃႈ ယႃႇပေပႅတ်ႈဢႃႈ ယႃႇပေလႅၵ်ႈဢႃႈ လႅၵ်ႈမႃး။ ပေႃးဝႃႈလီယဝ်ႉၼႆၵေႃႈ ၸႂ်ႉၼၼ်ႉၼႃႇ ၼႃႇ ၸႂ်ႉၼၼ်ႉတိၵ်းတိၵ်းဢႃႈ ယႃႇပေလႅၵ်ႈဢႃႈ ၼႃႇ။ ၵူၼ်းႁဝ်းၼႆႉ လူဝ်ႇၸႂ်မၼ်ႈၼႃႇ ၸႂ်မၼ်ႈ မၼ်ႈမၼ်ႈၵိုမ်းၵိုမ်းၼႃႇ။ ၵူၼ်းတႆးပိူၼ်ႈဝႃႈ ၸႂ်မၼ်ႈမၼ်ႈၵိုမ်းၵိုမ်း။ ပေႃးဝႃႈလီယဝ်ႉၼႆၵေႃႈ ယႃႇပေလႅၵ်ႈ ယႃႇပေယႃႉၼႃႇ ယႃႇပေလႅၵ်ႈ ယႃႇပေယႃႉ။ ပေႃးမၼ်းပႆႇလီၼႆၵေႃႈ ယႃႇပေၸႂ်ႉ ဢဝ်ထိုမ်ႈပႅတ်ႈႁေ သုတ်းတီႈမၼ်းလီၼႃႇ။ ပႂ်ႉဢဝ်ဢၼ်လီၸႂ်ႉၼႃႇ ၼႃႇ ပႂ်ႉဢဝ်ဢၼ်လီလီမၼ်း ၶတ်းၸႂ် ႁႂ်ႈတူဝ်ၸဝ်ႈၵဝ်ႇလႆႈလီၼၼ်ႉ ၶတ်းၸႂ်ႁင်းၽႂ်ႁင်းမၼ်း ၼႃႇ ၶတ်းၸႂ်သႂ်ႇၶေႃး ၶတ်းၸႂ်သႂ်ႇႁႅင်း တႃႇၽဝၸၢတ်ႈပၢၼ်ၸဝ်ႈၵဝ်ႇ တေပဵၼ်ၵူၼ်းမၢၵ်ႈၵူၼ်းမီး တႃႇတေလွတ်ႈၽေး တႃႇတေယူႇလီၵိၼ်ဝၢၼ် တႃႇတေမီးငိုၼ်းမီးၶမ်းၼႃႇ။ တူဝ်ၼပ်ႉၼႆႉ လူဝ်ႇၸႂ်ႉတူဝ်ယႂ်ႇယႂ်ႇၼႃႇ၊ ၸႂ်ႉတူဝ်ယႂ်ႇၼႆႉ လီၶႃႈၼႃႇ။ ၸႂ်ႉတူဝ်ယႂ်ႇၼႆႉ မိူၼ်ႁိုဝ်ၼႆၼႃႇ၊ တင်ႈတႄႇတူဝ် 5 တူဝ် 6 တူဝ် 7 တူဝ် 8 တူဝ် 9 ၼႆႉ ပိူၼ်ႈႁွင်ႉတူဝ်ယႂ်ႇၼႃႇ။ တူဝ် 2 တူဝ် 3 တူဝ် 4 ဢၼ်ၼႆႉ ပိူၼ်ႈႁွင်ႉတူဝ်လဵၵ်ႉၼႃႇ၊ ပိူၼ်ႈႁွင်ႉတူဝ်လဵၵ်ႉ။ ၶတ်းၸႂ်ၸႂ်ႉတူဝ်ယႂ်ႇယႂ်ႇ။ ပေႃးသူၸဝ်ႈၸႂ်ႉတူဝ်ယႂ်ႇၼႆႉ မီးငၢႆႈၼႃႇ၊ မီးငၢႆႈ မၢၵ်ႈမီးငၢႆႈ။ မၼ်းမိူၼ်ႁိုဝ်ၼႃႇ၊ မၼ်းမိူၼ်ၵူၼ်းမီးၼႅင်ႈၽိုၼ်ယႂ်ႇယႂ်ႇ ၵႂႃႇတတ်းဝႆႉၼႂ်းၼမ်ႉၼၼ်ႉၼႃႇ။ ပေႃးၼႅင်ႈႁဝ်းၽိုၼ်ယႂ်ႇ ႁဝ်းၵေႃႈလႆႈပႃတူဝ်ယႂ်ႇၼေႃႈ။ ပေႃးၼႅင်ႈႁဝ်းၽိုၼ်ယႂ်ႇ ႁဝ်းၵေႃႈလႆႈပႃတူဝ်ယႂ်ႇ။ ပေႃးၼႅင်ႈႁဝ်းၽိုၼ်လဵၵ်ႉ ႁဝ်းၵေႃႈလႆႈပႃတူဝ်လဵၵ်ႉ။ မၼ်းမိူၼ်ၼၼ်ၶႃႈ။ မၢႆၽူင်းၼႆႉ မၢင်ၵေႃႉၼႆႉ ၸႂ်ႉ 222 333 2332 2332 ၼၼ်ႉၼႆႉ မၼ်းမီးႁႅင်းၶႃႈ၊ မၼ်းမီးႁႅင်း။ ပေႃးလူဝ်ႇၸႂ်ႉႁႅင်းႁႅင်းၼႆႉ လူဝ်ႇၸႂ်ႉမီး 878 ၼႃႇ၊ 878 8789 ၼႃႇ၊ 8789 969 989 5665 4664 ၸိူင်ႉၼၼ်ၼႃႇ။ မၼ်းၶႅမ်ႉၼႃႇ ပေႃးႁႃလႆႈတႄႉ။ မိူဝ်ႈၼႆႉၼႆႉ ပီႈၼွင်ႉၵျွၵ်ႉမႄး ၶဝ်လူင်းၵႂႃႇတွင်ႇၵျီး ၶဝ်ၵႂႃႇသိုဝ်ႉတီႈတွင်ႇၵျီး ၶဝ်သူင်ႇမႃးၼႄလုင်းသြႃႇၼႆႉ ၶႅမ်ႉၼႃႇ။ မၢႆၽူင်းတီႈမိူင်းတႆးႁဝ်းၼၼ်ႉၼႃႇ မိူင်းလူင်ႁဝ်းဢႃႈ မိူင်းလူင် မိူင်းလူင်ၸိုင်ႈတႆးႁဝ်း မိူင်းလူင်တွင်ႇၵျီးၼႃႇ မိူင်းလူင်တႆးႁဝ်းၼၼ်ႉၼႃႇ ဝဵင်းလူင်ၼႃႇ ပိူၼ်ႈၵႂႃႇသိုဝ်ႉ ပိူၼ်ႈထၢႆႇႁုပ်ႈသူင်ႇမႃးၼႄလုင်းသြႃႇၼႃႇ ဢလူဝ်း ၶႅမ်ႉၼႃႇ။ 098 999 8789965 ၼႃႈ၊ 8789956၊ 8789989။ ဢလူဝ်း ပဵၼ်ၵႃႈတူဝ်ၸဵတ်းတူဝ်ပႅတ်ႇလၢႆလၢႆ ၼမ်ၸႃႉ တွင်ႇၵျီးၼႆႉ ၼႃႈ။ သူၸဝ်ႈၵႂႃႇသိုဝ်ႉတွင်ႇၵျီးလႄႈ ပေႃးၸႂ်ႉယူႇမိူင်းတႆးၵေႃႈ ၵႂႃႇသိုဝ်ႉတွင်ႇၵျီးၼႃႈ။ မိူဝ်ႈၼႆႉ ပီႈၼွင်ႉၵျွၵ်ႉမႄးလူင်းၵႂႃႇ ၶဝ်လူင်းၵႂႃႇလၢႆၵေႃႉ ၶဝ်လူင်းၵႂႃႇႁွတ်ႈႁေၵေႃႈ ၶဝ်ၵေႃႈ ၵႂႃႇတီႈလၢၼ်ႉယႂ်ႇယႂ်ႇ ဝႃႈၶဝ်ဝႃႈတႄႉ ႁဝ်းဢမ်ႇထၢမ်လၢၼ်ႉႁၢင်ႈႁူႉ ဝႃႈလၢၼ်ႉယႂ်ႇၼႃႇ လုင်းသြႃႇ မီးၼမ်ၼႃႇ တူၺ်းပၼ်ႁဝ်းၼႃႇ လိူၵ်ႈပၼ်ႁဝ်းၼႃႇၼႆ။ ပီႈၼွင်ႉတၢင်းၵျွၵ်ႉမႄးပိူၼ်ႈၼႃႇ လူင်းသိုဝ်ႉတွင်ႇၵျီးၼႃႇ တွင်ႇၵျီး။ ၵူၼ်းလႃႈသဵဝ်ႈ ၵူၼ်းၵျွၵ်ႉမႄး ၵူၼ်းၼမ်ႉလၼ်ႈ ၵူၼ်းမိူင်းသူႈ ၸိူဝ်းၼႆႉ ၶဝ်ၵႆႉလူင်းသိုဝ်ႉတွင်ႇၵျီး။ ပေႃးၶဝ်ႁွတ်ႈတွင်ႇၵျီးယဝ်ႉၼႆ ၶဝ်ၵေႃႈလၢတ်ႈတေႃႇလုင်းသြႃႇဝႃႈ တူၺ်းပၼ်ႁဝ်းၼႃႇ ႁဝ်းမႃးႁွတ်ႈလၢၼ်ႉလူင် ဢဝ်တေသိုဝ်ႉၼႃႇ ၶဝ်ဝႃႈၸိူင်ႉၼၼ်။ လူဝ်ႇသိုဝ်ႉဢၼ်လီလီၸႂ်ႉ။ ပေႃးၸႃႉဢၼ်ပီႈၼွင်ႉယူႇၼႂ်းမိူင်းၵွၵ်ႇၼႃႇ ၵုင်းထဵပ်ႈၼႆၵေႃႈ ၵပ်းသိုပ်ႇမႃးတီႈၶႃႈႁဝ်းၼႃႇ ၵပ်းသိုပ်ႇမႃး ႁဝ်းတေၸႂ်ႉၸိူင်ႉႁိုဝ်လီၶႃႈ ႁဝ်းတေၸႂ်ႉၸိူင်ႉႁိုဝ်ႁႂ်ႈလီဢႃႈ လုင်းသြႃႇ ႁႂ်ႈမီးငိုၼ်း ႁႂ်ႈမီးငိုၼ်းၼမ် မႃးယူႇမိူင်းထႆး 3 ပီ ႁႂ်ႈပေႃးလႆႈမီးငိုၼ်းၵႃႈ တေၸႂ်ႉၸိူင်ႉႁိုဝ်လီၶႃႈၼႆ ထၢမ်မႃး ၵပ်းသိုပ်ႇမႃး။ ၵူၼ်းႁဝ်းၼႆႉ မၼ်းမီးတီႈသူပ်းၶႃႈ မၼ်းမီးတီႈသူပ်း။ ပေႃးႁဝ်းထၢမ် ပိူၼ်ႈၵေႃႈလၢတ်ႈၼႃႇ၊ ပေႃးႁဝ်းဢမ်ႇထၢမ် ပိူၼ်ႈၵေႃႈဢမ်ႇလၢတ်ႈ။ ပေႃးႁဝ်းမီးတၢင်းလူဝ်ႇ ႁဝ်းၵေႃႈလူဝ်ႇထၢမ်၊ ပေႃးႁဝ်းထၢမ်ၼႆ ပိူၼ်ႈၵေႃႈတေလၢတ်ႈၼႄႁဝ်းၼေႃႈ။ ၼင်ႇဝႃႈ ပေႃႈမႄႈႁဝ်းသွၼ်ဝႃႈ ပေႃးတေၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈၼႆ မၼ်းဢမ်ႇလူဝ်ႇႁူႉ ၵႂႃႇတၢင်းလႂ်ၵေႃႈလႆႈဢႃႈ၊ သဵၼ်ႈတၢင်းမၼ်းမီးတီႈသူပ်းၵူၺ်း ပိူၼ်ႈဝႃႈၼၼ်ၼႃႇ ၵူၼ်းၵူႈပွၵ်ႈ။ ပေႃးတေၵႂႃႇတၢင်းလႂ်ၼႆ တၢင်းသဵၼ်ႈၼႆႉ ပွင်ႇၵႃႈလႂ် ပီႈဢၢႆႈၼႆ ပိူၼ်ႈထၢမ် သဵၼ်ႈတၢင်းၼႆႉၵေႃႈ ပွင်ႇၵႃႈလႂ်ၼႆ။ ပေႃးပိူၼ်ႈဝႃႈ ပွင်ႇၵႃႈၼႆႉၵႃႈၼႆႉ ၼႆၵေႃႈ ပႆၸွမ်းသဵၼ်ႈတၢင်းတႄႉၼႃႇ၊ ၵူၼ်းၵူႈပွၵ်ႈပႆဢဝ်ၼႃႇ၊ မိူဝ်ႈႁဝ်းၵေႃႈလိူၵ်ႈၼႆ ပႆဢဝ်ၵူၺ်းၼႃႇ။ ၼႃႇ ပေႃးပဵၼ်ၵူၼ်းမီးၵေႃႈ ပိူၼ်ႈၶီႇမႃႉၼႃႇ၊ ပေႃးဢမ်ႇၸႂ်ႈၵူၼ်းမီးၵေႃႈ ဢမ်ႇလႆႈၶီႇမႃႉၵေႃႈ ၵႆၵႆၵႂႃႇႁၼ်ၼႆႉ မၼ်းမႃႉၼႆႉႁႃယၢပ်ႇၼႃႇ။ ၼႃႇ မၼ်း မိူဝ်ႈႁဝ်းၵေႃႈလိူၵ်ႈၼႃႇ ၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇၼေႃႈ။ ထၢမ် ပေႃးထၢမ်ၵေႃႈႁူႉၼႃႇ၊ တူဝ်လႆႈထၢမ်တိၵ်းတိၵ်းဢႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လုင်းသြႃႇၶူးမိူင်းလီၵေႃႈ ဢွၵ်ႇမႃးလၢတ်ႈၵူႈဝၼ်းၵူႈဝၼ်း၊ ပေႃးဝၼ်းတၼ်းၼႃႇ သူၸဝ်ႈၵေႃႈထၢမ် ၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၼႃႇ၊ ထၢမ်ႁေၵေႃႈ ၵႂႃႇႁႃၸႂ်ႉ ၵႂႃႇႁႃသိုဝ်ႉ။ ပေႃးဝႃႈ ႁႃၸိူင်ႉႁိုဝ်ၵေႃႈဢမ်ႇၺႃး ႁႃၸိူင်ႉႁိုဝ်ၵေႃႈဢမ်ႇလႆႈၼႆၵေႃႈ မႃးသိုဝ်ႉတီႈၵဝ်ၶႃႈႁဝ်းၼႃႇ၊ ၶႃႈႁဝ်းၼႆႉမီးၼမ်ၼႃႇ။ ႁဝ်းတေလိူၵ်ႈပၼ်သူၸဝ်ႈ လႆႈၵူႈမဵဝ်းဢႃႈ၊ ၶႂ်ႈလႆႈၸိူင်ႉႁိုဝ်ၵေႃႈလႆႈၼႃႇ၊ ၶႂ်ႈလႆႈထူးမုၵ်ႉၵေႃႈလႆႈ၊ ၶႂ်ႈလႆႈဝၼ်းတူႈၶေႃးၵေႃႈလႆႈ၊ ၶႂ်ႈလႆႈတီႇထႅၵ်ႉၵေႃႈလႆႈၼႃႇ၊ မၼ်းလႆႈၵူႈမဵဝ်းၶႃႈၼႃႇ၊ မီးၵူႈမဵဝ်း။ လူဝ်ႇသူၸဝ်ႈလူဝ်ႇႁေလႄႈ မႃးထၢမ် မႃးႁႃၵႂႃႇၼႃႇ။ မိူဝ်ႈၵႆႈသမ်ႉ လႆႈဢုပ်ႇၸွမ်း ဢၼ်လွင်ႈတႃႇတေ ဢသွင်ႇပုၼ်ႈတႃႇၼႂ်းၵူၼ်းၼုမ်ႇႁဝ်းၼႃႇ။ ပေႃးဝႃႈၽႂ်ၶႂ်ႈသွင်ႇၼႆၵေႃႈ ၼႆၵေႃႈ လၢပ်ႈလီၼႆၶႃႈဝႃႈ။ ငိၼ်း ပေႃႈထဝ်ႈလူင်ၵေႃႉၼႆႉ ဢသၢၵ်ႈလႆႈယူႇ 80 ပၢႆဢႃႈ။ မၼ်းၸဝ်ႈဝႃႈ ႁိူဝ်း သြႃႇၶူးမိူင်းလီ လၢတ်ႈတေႃႇပေႃႈမႄႈပီႈၼွင်ႉၼႆႉ လူဝ်ႇလၢတ်ႈပႃးဢေႃႈ။ ၶူဝ်းသွင်ႇလီၼႆႉ လူဝ်ႇမီးဝႆႉဢေႃႈ။ ပေႃးလႆႈသွင်ႇၼႆ ၵူၼ်းၵူႈပွၵ်ႈဝႃႈၼႆႉ ပေႃးလႆႈသွင်ႇၼႆ တေႃႇၸူဝ်ႈသၢၵ်ႈ ဢမ်ႇၽၢၼ်ၼႆၵွၼ်ႇဢေႃႈ။ ဢီႈသင်ၶႃႈလႃႇ ပေႃႈထဝ်ႈ၊ ပေႃႈထဝ်ႈလၢတ်ႈၼႆလႄႈ ၶႃႈတေလႆႈလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းလၢႆ ႁႂ်ႈပိူၼ်ႈ ၵူၼ်းတင်းၼမ်လႆႈႁူႉဝႆႉ သွင်ႇဢီႈသင်ဢႃႈ တေလီ ပေႃႈထဝ်ႈ။ ၶႂ်ႈမၢၵ်ႈၶႂ်ႈမီးၵူႈၵေႃႉ ၵူၼ်းႁဝ်းၼႆႉ ဝႃႈၼႆၶႃႈ။ ပေႃႈထဝ်ႈၵေႃႈဝႃႈ ပေႃးၶႂ်ႈမၢၵ်ႈၶႂ်ႈမီးတႄႉ ရႁၢၼ်းတႃႇသၢမ်ပႃးၼႆႉ ၽြႃးသၢမ်ၸဝ်ႈၼႆႉၵေႃႈဝႃႈၼႃႇ ၵေႃႈမၼ်းပဵၼ်ၸဝ်ႈၽြႃးပဵၼ်ၸဝ်ႈ မၼ်းပဵၼ်ၸဝ်ႈရႁၢၼ်းတႃႇၵူၺ်း။ ဢၼ်ၼၼ်ႉၵေႃႈ ပိူၼ်ႈဝႃႈ ၸဝ်ႈဢုပၵုတ်ႈၼႆဝႃႇ၊ ၸဝ်ႈဢုပၵုတ်ႈ ပေႉၽေးၼႃႇ၊ ၸဝ်ႈဢုပၵုတ်ႈၼႆႉ ပေႉၽေးၶႃႈဝႃႇ။ ၸဝ်ႈဢုပၵုတ်ႈ ဢၼ်ယိပ်းၶဝ်ႈသႂ်ႇသူပ်းၼၼ်ႉၼႃႇ၊ ဢၼ်ၼၼ်ႉ ၸဝ်ႈဢုပၵုတ်ႈ ပေႉၽေးၼႃႇ။ ၸဝ်ႈသင်ႇၵၸေး သထေးတေႃႇၸူဝ်ႈၼႆဝႃႇၼႃႇ၊ ၸဝ်ႈသင်ႇၵၸေး သထေးတေႃႇၸူဝ်ႈၼႃႇ။ ဢၼ်ၼၼ်ႉသမ်ႉ ပီႈပီႈႁေ ၸဝ်ႈသင်ႇၵၸေး သထေးတေႃႇၸူဝ်ႈသမ်ႉ ထႅင်ႈၸဝ်ႈၼၼ်ႉ ၸဝ်ႈသီႇဝလီႇ လၢပ်ႈလီၼႆဝႃႇ၊ ၸဝ်ႈသီႇဝလီႇ လၢပ်ႈလီၼႃႇ။ ၸဝ်ႈသီႇဝလီႇၼႆႉ လၢပ်ႈလီၼႆဝႃႇ။ ဢၼ်ပေႃႈထဝ်ႈၼၼ်ႉ ဢႃႇယု 80 ပၢႆ ဢဝ်လၢတ်ႈဝႃႈ သၢမ်သၢင်ႇၼႆႉၼႃႇ လူဝ်ႇမီးၵူႈၵေႃႉၼႆႉ ၵူၼ်းႁႃငိုၼ်းၼႆႉ သၢမ်သၢင်ႇၼႆႉ ၵူၼ်းတႆးႁွင်ႉသၢမ်သၢင်ႇ။ သၢင်ႇဢီႈသင်ၼႆ သၢင်ႇသီႇဝလီႇ လၢပ်ႈလီ သၢင်ႇဢုပၵုတ်ႈ ပေႉၽေး သၢင်ႇၵႅတ်ႇၸေး သထေးတေႃႇၸူဝ်ႈၼႃႇ။ ၼၼ်ႉၵေႃႈ ပေႃးၽႂ်ၶႂ်ႈလႆႈၼႆၵေႃႈ သင်ဝႃႈႁႃဢမ်ႇလႆႈ ႁႃဢမ်ႇၺႃးၼႆၵေႃႈ သင်ႇမႃးၼႃႇ လုင်းသြႃႇတေဢဝ်ပၼ် တေဢဝ်သူင်ႇပၼ်သူၸဝ်ႈ သူင်ႇလႆႈထိုင်တီႈၵူႈတီႈၼႃႇ။ မီးတင်းသၢမ်သူႇၼႃႇ မီးတင်းသၢမ်ၸဝ်ႈဢႃႇၼႃႇ။ ၸဝ်ႈသီႇဝလီႇ လၢပ်ႈလီ ၼၼ်ႉၵေႃႈမီး၊ ၸဝ်ႈဢုပၵုတ်ႈ ပေႉၽေး ၼၼ်ႉၵေႃႈမီး၊ ၸဝ်ႈသၢင်ႇၵႅတ်ႇၸေး သထေးတေႃႇၸူဝ်ႈ ဢၼ်ဝႃႈၼၼ်ႉၵေႃႈမီးၼႃႇ မီးတင်းသၢမ်ၸဝ်ႈ။ သင်ဝႃႈၽူႈလႂ်ၽႂ်ၶႂ်ႈသွင်ႇ ဝႆႉၵူဝ်းၵႂႆႇၼႆၵေႃႈ မၼ်းပဵၼ်တွင်းၶႃႈ ပဵၼ်တွင်းလိူင် ပဵၼ်တွင်းလိူင်ၶႃႈၼႃႇ။ မီးတင်းသၢမ်ၸဝ်ႈၶႃႈ။ ဢၼ်ၼႆႉၵေႃႈ ပေႃးၶႂ်ႈသွင်ႇ ၶႂ်ႈၵူဝ်းၵႂႆႇၼႆၵေႃႈ သင်ႇမႃးၵေႃႈလႆႈၶႃႈၼေႃႈ။ ၼွၵ်ႈသေမီးမၢႆၽူင်းလီ မၢႆၸၢၵ်ႈလၢတ်ႈလီ ယဝ်ႉၵေႃႈမီးၶူဝ်းသွင်ႇလီထႅင်ႈၼႃႇ။ ၶူဝ်းသွင်ႇလီသမ်ႉမီးသင်ၼႆၼႃႇ ၼၼ်ႉၼႃႇ ၸဝ်ႈဢုပၵုတ်ႈ ပေႉၽေး ၸဝ်ႈသီႇဝလီႇ လၢပ်ႈလီ ၵေႃႈ ၸဝ်ႈသီႇဝလီႇ လၢပ်ႈလီ ၸဝ်ႈသၢင်ႇၵႅတ်ႇၸေး သထေးတေႃႇၸူဝ်ႈၼေႃႈ။ ယဝ်ႉၵေႃႈ ၸဝ်ႈဢုပၵုတ်ႈ ပေႉၽေး ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ မႃးပဵၼ်တၢင်းႁူႉပၼ် ပေႃႈမႄႈပီႈၼွင်ႉႁဝ်းၶဝ်ၼေႃႈ။ ၵမ်းၼႆႉ ႁဝ်းၶႃႈတေတူၺ်းမၢႆၸၢၵ်ႈလၢတ်ႈၵွၼ်ႇ ပေႃးဝႃႈလၢတ်ႈတေႃႇၵၼ်မႃးၵေႃႈ ဢၼ်လႂ်လၢႆမိၼိတ်ႉဢႃႉၼေႃႈ။ 094-575-0357 ဢၼ်ၼႆႉမၼ်းလီၶႃႈ မၼ်းမီးငိုၼ်းၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈၼႃႇ။ မၼ်းၶႅမ်ႉၶႃႈ 0357 ၼႆႉ မၼ်းမီးငိုၼ်းၶႃႈၼေႃႈ ဢဝ်ပႅတ်ႈႁႂ်ႈ 094-575-0357 ၼႃႇ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ ႁၼ်မႂ်ႇၶႃႈၼေႃႈ ဢဝ်ၸႂ်ႉဢၼ်လီလီ ပေႃးၶႂ်ႈမီးငိုၼ်းၼမ်ၵေႃႈ လိူၵ်ႈဢၼ်ၶႅမ်ႉၶႅမ်ႉၸႂ်ႉ။ 099-267-76513 ဢၼ်ၼႆႉမၼ်းလီၶႃႈ 76 ၵေႃႈဢမ်ႇလီ 67 ၵေႃႈဢမ်ႇလီ 13 ၵေႃႈဢမ်ႇလီၶႃႈၼႃႇ ဢဝ်ပႅတ်ႈႁႂ်ႈ လႄႈၵေႃႈႁႃမႂ်ႇ ႁႃလိူၵ်ႈဢၼ်ၶႅမ်ႉၶႅမ်ႉၸႂ်ႉ။ 082-869-89566 ၶႅမ်ႉၵႄႈ ဢၼ်ၼႆႉလီၵႄႈ လီတႄႉတႄႉၶႃႈ ဢၼ်ၼႆႉလီ လီတႄႉတႄႉၶႃႈ။ 062-626-3483 ၼႃႇ ၼႆႉၵေႃႈၸႂ်ႉလႄႈၼႃႇ တူၺ်းပၼ်ဢိတ်းၼိုင်ႈၶႃႈၼႃႇ တူၺ်းပၼ်ဢိတ်းၼိုင်ႈၶႃႈ လႄႈၵေႃႈတႅမ်ႈဢွၵ်ႇမႃး ၼမ်ႇပၢတ်ႈၽူင်းၶႃႈ မၢႆၸၢၵ်ႈလၢတ်ႈၼႃႇ 082-365-8742 ၶႅမ်ႉၶႃႈ ၶႅမ်ႉ ၶႅမ်ႉဢႃႈၼႃႇ 062-949-7487 ၶႅမ်ႉဢႃႈၶႃႈ လီဢႃႈၶႃႈ ဢၼ်ၼႆႉၶႅမ်ႉဢႃႈၶႃႈၼေႃႈ ၶႅမ်ႉဢႃႈၶႃႈ။ 065-759-4574 ၼၼ်ႉတူဝ်ငိုၼ်းၵႄႇၼႃႇ ၵူၺ်းၵႃႈမီးပိင်ႇၺႃႇၼႃႇ မီးပိင်ႇၺႃႇ ပိင်ႇၺႃႇလီ တႄႇဝႃႈမီးငိုၼ်းၵႄႇ ပိင်ႇၺႃႇတႄႉလီ ပိင်ႇၺႃႇယႂ်ႇ တႄႇမီးမၼ်းငိုၼ်းၼမ်ၼႃႇ ပဵၼ်ၵူၼ်းမီးပိင်ႇၺႃႇ တႄႇဝႃႈငိုၼ်းပႃးၼမ်ၶႃႈ။ 062-692-24359 ၼႃႇ ၸႂ်ႉလႆႈၶႃႈ။ လႄႈၵေႃႈ 094-554-84385 ၼႃႇ ၼႆႉ ဢၼ်ၼၼ်ႉပႆႇၶႅမ်ႉၶႃႈ လူဝ်ႇႁႃမႂ်ႇၶႃႈၼေႃႈ ႁႃမႂ်ႇထႅင်ႈၶႃႈၼေႃႈ ႁႃမႂ်ႇ ႁႃၶႅမ်ႉၶႅမ်ႉၶႃႈၼေႃႈ။ 063-364-250 ၼႃႇ သုၼ်မီးတင်းပၢႆၼႆႉ ပႆႇၶႅမ်ႉၶႃႈ ႁႃမႂ်ႇၼေႃႈ။ 092-622-3385 ၼႃႇ ဢၼ်ၼႆႉ ပေႃးပဵၼ်ၵူၼ်းယိင်းတႄႉ ၸႂ်ႉလႆႈယူႇၼႃႇ၊ ပေႃးပဵၼ်ၵူၼ်းၸၢႆးတႄႉ ဢမ်ႇလူဝ်ႇၸႂ်ႉ။ 062-949-7487 ၼၼ်ႉ လီၶႃႈ လီၶႃႈ လီၶႃႈ။ 098-998-61582 ၼႃႇ ၶႅမ်ႉဢေႃႈၶႃႈ။ 062-650-4891။ လီ သုၼ်ၼမ်ၼႃႇ။ ပေႃးႁႂ်ႈလီၼႆႉ သုၼ်တူဝ်လႂ် မီးတူဝ်လဵဝ်ၵူၺ်း။ 097-878-89944။ ဢူဝ်ႈ ၶႅမ်ႉၸႂ်ၼႃႇ။ ပေႃးၽႂ်မီး 899၊ 998 ၼႆႉ လွတ်ႈၽေးလီၼႃႇ ၼႃႇ လွတ်ႈၽေးလီၼႃႇ။ 097-187-7426 ၼႃႇ။ မၼ်းမီး 18၊ 1881 ၼႆႉ မၼ်းလီ ယႃႇပေၸႂ်ႉ ဢဝ်ပႅတ်ႈ။ ပေႃးၶႂ်ႈလႆႈဢၼ်လီၵေႃႈ မႃးသိုဝ်ႉတီႈလုင်းသြႃႇၼႃႇ ၼႃႇ။ ပေႃးၶႂ်ႈလႆႈဢၼ်လီလီ ၵူႈတူဝ်ၵူႈတူဝ်ၼႆႉ မႃးဢဝ်တီႈလုင်းသြႃႇၼႃႇ။ လုင်းသြႃႇၶူးမိူင်းလီ ယူႇၵဵင်းမႆႇ ယူႇတီႈဝတ်ႉပႃႇပဝ်ႉၼႃႇ။ သူၸဝ်ႈမႃးဢဝ်ၵႃႈၼႆႉ ပေႃးၶႂ်ႈလႆႈဢၼ်လီလီမၼ်းၼႃႇ။ ပေႃးဝႃႈၵႂႃႇသိုဝ်ႉၸွမ်းႁိူၼ်း ၸွမ်းလၢၼ်ႉ ၸွမ်းၵၢတ်ႇ ၸွမ်းသႃႇၼႆႉ မၼ်းတေၺႃးဢၼ်ယူဝ်းယူဝ်းၵူၺ်း။ ဢၼ်ယူဝ်းယူဝ်းၼႆႉ ပိူၼ်ႈႁွင်ႉႁၢင်ႈဝႃႈ ၵႂၢမ်းတႆးၼႆႉ ပိူၼ်ႈဝႃႈ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ၼႆၼႃႇ။ ၸႃႉ မိူဝ်ႈၵူႈပွၵ်ႈၼႆႉ သႅင်မိူင်းသူႈၼႆႉ ဢွၵ်ႇမႃးၼမ်ၼႃႇ သႅင်မိူင်းသူႈၼႆႉ။ ပေႃးလီၼႆႉ ၵႃႈၼႃႇ သႅင်မိူင်းသူႈၼၼ်ႉ ၵႃႈၼႃႇ ပဵၼ်သႅၼ်ၼႃႇ ပဵၼ် 7-8 သႅၼ်ၼႃႇ 1 မဵတ်ႉ။ ပေႃးဢၼ်တီႈဢမ်ႇလီၼႆႉတႄႉ ပၼ်ၵၼ်လၢႆၵူၺ်းၼႃႇ သႂ်ႇၶူတ်ႇႁႂ်ႈပၼ်ၵၼ်လၢႆ။ မၢင်ၵေႃႉဢဝ်ႁဵတ်းမွၵ်ႇ မၢင်ၵေႃႉဢဝ်ႁဵတ်းမေႃႈၼမ်ႉ မၢင်ၵေႃႉဢဝ်ႁဵတ်းမွၵ်ႇ ၼၼ်ႉၼႃႇ မိူဝ်ႈၼၼ်ႉၼႃႇ မၢႆၸၢၵ်ႈလၢတ်ႈၵေႃႈ ပေႃးလီၵေႃႈ ၵႃႈဢိတ်းၼႃႇ မႃးသိုဝ်ႉဢၼ်ၵႃႈၵၢင်ၸႂ်ႉ မၼ်းၵေႃႈဢမ်ႇၵႃႈၵေႃႈ 1000၊ 2000၊ 3000 မၼ်းၵေႃႈဢမ်ႇၵႃႈ ၸႂ်ႉတေႃႇၸူဝ်ႈသၢၵ်ႈဢဝ် ၸႂ်ႉၵႂႃႇ ပေႃးႁဝ်းမီးငိုၼ်းၼေႃႈ ႁဝ်းၵေႃႈမႃးသိုဝ်ႉဢၼ်ၶႅမ်ႉၶႅမ်ႉ ပေႃးၶႂ်ႈလႆႈဢၼ်ၶႅမ်ႉၶႅမ်ႉ မႃးသိုဝ်ႉတီႈလုင်းသြႃႇၼႆႉၼႃႇ ၶႅမ်ႉတႄႉၼႆႉတႄႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ပေႃးဝႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉ လုင်းသြႃႇတိုၵ်ႉလၢတ်ႈတေႃႇ ပေႃႈမႄႈပီႈၼွင်ႉတင်းၼမ်တင်းလၢႆ ၵေႃႈသင်ဝႃႈမီးသၢႆၶဝ်ႈမႃးၼႆၵေႃႈ ယွၼ်းဢၶႂၢင်ႉသူၸဝ်ႈ ယႂ်ႇယႂ်ႇၼမ်ၼမ်ၶႃႈ ယွၼ်းမဵတ်ႉတႃႇ ပႆႇၸၢင်ႈႁပ်ႉၶႃႈ ပႆႇၸၢင်ႈႁပ်ႉသၢႆၶႃႈ။ မႃးၶဝ်ႈမႃးသွင်ၵေႃႉ ၵူၺ်းၵႃႈ လုင်းသြႃႇၵေႃႈ ပႆႇၸၢင်ႈႁပ်ႉၶႃႈ။ ပေႃးဝႃႈ လူဝ်ႇလၢတ်ႈတေႃႇ ပေႃႈမႄႈပီႈၼွင်ႉတင်းၼမ်တင်းလၢႆ တိုၵ်ႉပဵၼ်ၶၢဝ်းယၢမ်း လၢတ်ႈတေႃႇၵူၼ်းတင်းၼမ်ယူႇၶႃႈၼေႃႈ။ ယွၼ်းဢၶႂၢင်ႉသူၸဝ်ႈ ၼႆႉ မဵတ်ႉတႃႇယၵ်ႉၶၢမ်ႇဝႆႉၵွၼ်ႇၼေႃႈ။ တူၺ်းပၼ်ထႅင်ႈ ဢၼ်တိုၵ်ႉမီးယူႇတၢင်းၼႃႈလုင်းသြႃႇၼႆႉၼေႃႈ။ 062-564-8687 ဢၼ်ၼႆႉလီၶႃႈၼႃႇ လီတႄႉတႄႉၶႃႈ။ 061-702-2002 2091 ဢၼ်ၼႆႉမၼ်းလီၶႃႈ သုၼ်ၼမ်ၼႃႇ 02 ၵေႃႈဢမ်ႇလီ 70 ၵေႃႈဢမ်ႇလီ 20 ၵေႃႈဢမ်ႇလီ 02 ၵေႃႈဢမ်ႇလီ 02 20 70 07 ဢမ်ႇလီဢၼ်ၶႃႈၼႃႇ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ တူၺ်းထႅင်ႈၵေႃႉၶႃႈၼေႃႈ။ 093-180-9976 ၼႃႇ ဢၼ်ၼႆႉၵေႃႈမၼ်းလီၶႃႈ 8008 ဢၼ်ၼႆႉၵေႃႈဢမ်ႇလီ 8118 ဢၼ်ၼႆႉၵေႃႈဢမ်ႇလီ 7667 ဢၼ်ၼႆႉၵေႃႈဢမ်ႇလီ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇ ဢၼ်ၼႆႉမၼ်းပႆႇလီၶႃႈ။ 098-532-4358 ၼႃႇ ၸႂ်ႈလႄႈၶႃႈၼေႃႈ ၸႂ်ႈလႄႈၶႃႈ။ 097-9644-9705 ၼႃႇ ဢၼ်မီးသုၼ်ၶႃႈ ပေႃးမီးသုၼ်ၼႆ မၼ်းပႆႇၶႅမ်ႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃတီႈဢၼ်မီးသုၼ်တူဝ်လဵဝ်ၶႃႈ။ ပေႃးဝႃႈမၢႆၸၢၵ်ႈလၢတ်ႈဢၼ်လီၼႆႉ သုၼ်တူဝ်လႂ်မီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃးသုၼ်ၼမ်တႄႉ မၼ်းမီးႁူးႁူဝ် ပေႃးမီးႁူးႁူဝ်ၵေႃႈ ၵႂႃႇဢမ်ႇလႆႈဢႃႈ။ မၼ်းမိူၼ်ၸိူင်ႉႁိူဝ်းၼၼ်ႉၼႃႇ ႁိူဝ်းဢၼ်ၵႂႃႇၼိူဝ်ၼမ်ႉၼၼ်ႉ ပေႃးမီးႁူးႁူဝ် ပေႃးၼႆၵေႃႈ ၵႂႃႇၼိူဝ်ၼမ်ႉဢမ်ႇလႆႈၵေႃႈ ၵမ်းၼမ်ႉၶဝ်ႈႁိူဝ်းၸူမ်ႁႅဝ်း ပေႃးႁိူဝ်းၸူမ် ၵူၼ်းၵေႃႈၸူမ်ၼမ်ႉၼေႃႈ။ မိူၼ်ၸိူင်ႉၼၼ်ၶႃႈ မၢႆၽူင်းၼႆႉ ပေႃးသုၼ်ၼမ်ၼႆႉ မၼ်းပဵၼ်သထေးလႄႈ မၼ်းပဵၼ်ၵူၼ်းမီးလႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶႂ်ႈပဵၼ်ၵူၼ်းမီး ပေႃးၶႂ်ႈမီးငိုၼ်း ပေႃးၶႂ်ႈၶႅမ်ႉ ပေႃးၶႂ်ႈၵျႃႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႇ။ ဢၼ်ၼႆႉတူၺ်းငၢႆႈပၼ်ၼႃႇၼေႃႈ တွင်းၵေႃႈတွင်းငၢႆႈၶႃႈၼေႃႈ။ 094-852112-18817227 ဢၼ်ၼႆႉမၼ်းလီၶႃႈ 21 ၵေႃႈဢမ်ႇလီ 18 ၵေႃႈဢမ်ႇလီ 72 ၵေႃႈဢမ်ႇလီ 27 ၵေႃႈဢမ်ႇလီ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇထႅင်ႈ ဢၼ်ၶႅမ်ႉၶႅမ်ႉမီးၼမ်ၼႃႇၶႃႈၼေႃႈ ႁႃမႂ်ႇထႅင်ႈ 065-760-377 ၼႃႇ။ ဢၼ်ၼႆႉမၼ်းမီး 7667 ၶႃႈ။ 7667 ၼႆႉ ဢမ်ႇလီ မူၺ်ႉလူင်ၶႃႈ။ 6006 ဢၼ်ၼႆႉၵေႃႈဢမ်ႇလီ၊ 0330 ဢၼ်ၼႆႉၵေႃႈဢမ်ႇလီ၊ 3773 ဢၼ်ၼႆႉၵေႃႈဢမ်ႇလီၶႃႈၼႃႇ။ ဢမ်ႇလီၶႃႈ။ ႁႃမႂ်ႇၶႃႈၼေႃႈ။ 08395333221 ၵွပ်ႈဝႃႈမၼ်းမီး 21 ၶႃႈ၊ မၼ်းဢမ်ႇလီၶႃႈ။ 2112 ၼႆႉ ဢမ်ႇလီၶႃႈ။ ဢဝ်ပႅတ်ႈၶႃႈ။ ႁႃမႂ်ႇၶႃႈၼေႃႈ။ 0931809976 ၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ။ 1881 ၵေႃႈဢမ်ႇလီ၊ 1331 ၵေႃႈဢမ်ႇလီ၊ 8008 ၵေႃႈဢမ်ႇလီ၊ 7667 ၵေႃႈဢမ်ႇလီၼေႃႈ။ ဢဝ်ပႅတ်ႈထႅဝ်ၵေႃႈ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ 099601103113 6006 6112 ဢမ်ႇလီၶႃႈ ဢမ်ႇလီၶႃႈ။ ၵႂႃႇတၢင်းလင်ၽတ်ႉတူဝ်ပုၼ်ႉၵွၼ်ႇ။ ပေႃးၶႂ်ႈလၢတ်ႈတေႃႇလုင်းသြႃႇၵေႃႈ လၢတ်ႈမႃးၼႂ်းလၢႆးၼႃႇ၊ လၢတ်ႈမႃးၼႂ်းလၢႆး။ ဢၼ်တီႈၼႆႈၼႆႉ မၼ်းၸၢင်ႈ မၼ်းၸႂ်ႈတီႈလၢတ်ႈတေႃႇလုင်းသြႃႇၶႃႈၼႃႇ။ သူၸဝ်ႈ ယွၼ်းၵႂႃႇၶဝ်ႈၵႂႃႇၼႂ်းလၢႆးလုင်းသြႃႇလႄႈ တၵ်ႉမႃးၼႂ်းလၢႆးၼႃႇ၊ လုင်းသြႃႇတေဢုပ်ႇသူၸဝ်ႈဝႃႈ ၶႂ်ႈထၢမ်ၸိူင်ႉႁိုဝ်ၵေႃႈ ထၢမ်လႆႈၼႃႇ။ မၢင်ၵေႃႉၵေႃႈထၢမ်ဝႃႈ ၶႂ်ႈလႆႈမၢႆယေးငိုၼ်း ဢၼ်တီႈမီးငိုၼ်းၼမ်ၼႆၵေႃႈ တၵ်ႉမႃးၼႂ်းလၢႆးၼႃႇ။ မၼ်းပဵၼ်လၢႆးလုင်းသြႃႇမီးယူႇၼႃႇ။ ပေႃးဝႃႈယူႇမိူင်းတႆးၼႆၵေႃႈ တၵ်ႉမႃးၼႂ်းဝီႇၶျႅတ်ႉၵေႃႈလႆႈၼႃႇ၊ မီးဝီႇၶျႅတ်ႉဝႆႉယူႇၼႃႇ။ တူၺ်းထႅင်ႈၵွၼ်ႇၶႃႈၼႃႇ၊ တူၺ်းပၼ် ပေႃႈမႄႈပီႈၼွင်ႉႁဝ်း ပေႃႈၽႃႉမႄႈမိူင်းၼႃႇ၊ ပေႃႈမႄႈပီႈၼွင်ႉတႆးၵေႃႉၼႃႇ၊ ယွၼ်းႁႂ်ႈတူၺ်းပၼ်ဢၼ်ထၢမ်မႃးၼႆႉၵွၼ်ႇၶႃႈၼေႃႈ။ ႁဵတ်းၼႃႈတီႈႁႂ်ႈၶႅမ်ႉၶႅမ်ႉၵွၼ်ႇၼႃႇ၊ ႁဵတ်းပုၼ်ႈၽွၼ်းႁႂ်ႈတဵမ်ထူၼ်ႈၵွၼ်ႇၼေႃႈ။ ႁဝ်းၸင်ႇၵွႆႈဢုပ်ႇၵၼ်တၢင်းလင်ၶႃႈၼေႃႈ။ ဢဝ်ၶႃႈ မႂ်ႇသုင်ၶႃႈ။ တူၺ်းပၼ်ပေႃႈမႄႈပီႈၼွင်ႉဢၼ်ထၢမ်မႃးၼႆႉၵွၼ်ႇၼႃႇ။ 0626924359 ဢၼ်ၼႆႉလီၶႃႈ လီၶႃႈ ၸိူင်ႉၼႆၵေႃႈလႆႈ။ 0948521187227 ဢမ်ႇလီၶႃႈ၊ ဢၼ်ၼႆႉဢမ်ႇလီ။ 8118 ၵေႃႈဢမ်ႇလီ၊ 2112 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ 0941879826 ၼႃႇ၊ မၼ်းမီး 18 ၶႃႈ၊ 1881 ၼႆႉ မၼ်းဢမ်ႇလီၶႃႈၼေႃႈ၊ ဢဝ်ပႅတ်ႈႁႂ်ႈၼေႃႈ။ 0949688118 787 ၼႃႇ။ ပေႃးမၼ်းမီး 81 ၼႆႉ မၼ်းဢမ်ႇလီၶႃႈ၊ ပိူၼ်ႈဢမ်ႇသိုဝ်ႈ ဢမ်ႇယူဝ်းတေႃႇႁဝ်းၼႃႇ၊ ပိူၼ်ႈဢမ်ႇသိုဝ်ႈတေႃႇႁဝ်းၼႆႉ မိူၼ်ႁိုဝ် မိူၼ်ၼင်ႇပူဝ်ႇၶျူဝ်းဢွင်ႇသၢၼ်း မႃးလႅၼ်တႆးၼၼ်ႉၼႃႇ ၼႃႇ၊ ၼၼ်ႉၼႃႇ ပိူၼ်ႈဢမ်ႇသိုဝ်ႈတေႃႇႁဝ်း။ မၢၼ်ႈၼႆႉၵူတ်ႉၼႃႇ မၢၼ်ႈၼႆႉလႅၼ်ၼႃႇ၊ တႆးသမ်ႉ လႅတ်းပဵင်းမၼ်းၼႃႇ၊ မၢၼ်ႈလႅၼ်တႆးၼၼ်ႉၼႃႇၼေႃႈ၊ ၼၼ်ႉၼႃႇ ပိူၼ်ႈဝႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ ႁႂ်ႈသူၸဝ်ႈပွင်ႇၸႂ်ငၢႆႈငၢႆႈၵႃႈ။ ပေႃးပဵၼ်ၽူဝ်မေးၵၼ်ၵေႃႈ မေးဢမ်ႇသိုဝ်ႈဢမ်ႇယူဝ်းတေႃႇၽူဝ်၊ ၽူဝ်ဢမ်ႇသိုဝ်ႈဢမ်ႇယူဝ်းတေႃႇမေးၼႆၵေႃႈ ဝႃႈလႆႈလူး။ ပေႃးပဵၼ်တႆးၵေႃႉၵၼ်ၵေႃႈ တႆးၵေႃႉဢမ်ႇယူဝ်းတေႃႇၵၼ်၊ တႆးၵေႃႉဢမ်ႇသိုဝ်ႈတေႃႇၵၼ်ၼႆၵေႃႈ ဝႃႈလႆႈလူး။ ၼႄႇ ႁဝ်းၶႃႈယုၵ်ႉၼႄ ပုင်ႇတႅၵ်ႈ ဢုပမႃႇၵႃႈၼေႃႈ တူဝ်ယၢင်ႇ ႁဝ်းၶႃႈဝႃႈ ပိူၼ်ႈ ပေႃးမီး 8118 ၼႆႉ ပိူၼ်ႈယူဝ်းတေႃႇႁဝ်း ဝၢင်းပွင်သင်ဢႃႇ ၼႆၼၼ်ႉ တႅၵ်ႈၼႆၼၼ်ႉ မိူၼ်ၸိူင်ႉပီႈၼွင်ႉမၢၼ်ႈ မႃးလႅၼ်တႆး တီႈပၢင်လူင်ၼၼ်ႉၼႃႇ ၼႃႇ ၸၢႆးသၢႆမၢဝ်း ႁဵတ်းၵႂၢမ်းဝႃႈၼၼ်ႉ တႆးတႄႉဢမ်ႇလႅၼ် ဢၼ်ၼၼ်ႉၼႃႇ ၼေႃႈ ပိူၼ်ႈလႅၼ်ႁဝ်းၼႃႇ။ ပေႃးဝႃႈမီး 8118 ၼႆႉ ပိူၼ်ႈလႅၼ်ၶႃႈ။ တူဝ်ပဵၼ်မုၼ်ၸဝ်ႈ ယင်းၺႃးလႅၼ်ၼႃႇ၊ ႁဝ်းၶႃႈႁူပ်ႉမႃးမုၼ်ၸဝ်ႈ တူဝ်မုၼ်ၸဝ်ႈဢၼ်ၼႆႉ တၵႃႇ ပၢၼ်းတၵႃႇၵႂႃႇ ပႃးထူင်ၵႂႃႇ ဢဝ်ငိုၼ်းမၼ်းၼႃႇ။ ပေႃးပိူၼ်ႈလူႇၼမ်ၼမ်ၼႆ ပၢၼ်းတၵႃႇ ၸူၵ်းဢဝ် ၸူၵ်းဢဝ်၊ ပေႃးထိုင်မိူဝ်းႁွတ်ႈၵျွင်း မုၼ်ၸဝ်ႈမိူဝ်းတူၺ်းငိုၼ်းမီးဢိတ်းၵူၺ်း ပၢၼ်းတၵႃႇဝႃႈ လႆႈၵႃႈၼၼ်ႉၼႆ ၸဝ်ႈသြႃႇၼႆ။ ပၢၼ်းတၵႃႇ ယင်းလႅၼ်မုၼ်ၸဝ်ႈတႄႉလူး၊ ၶႃႈပဵၼ်သြႃႇၵေႃႉၵၼ်ၼႃႇ၊ သြႃႇတပႄးၵၼ် ၶႃႈၵိၼ်ၸွမ်းၵၼ် ၵႂႃႇၸွမ်းၵၼ် ယူႇၸွမ်းၵၼ် ႁဵတ်းတႄႉၵေႃႉၵၼ်ၼႃႇ ယင်းလႅၼ်ၵၼ်ယူႇၼၼ်ႉၼႃႇၼေႃႈ။ ပိူၼ်ႈဢဝ် 1881 ၼႆႉ မၼ်းလီၸႂ်ႉၼႃႇ ၼႃႇ။ ၵၼ်ႇတေႃးၶႃႈၼေႃႈ တီႈႁၵ်ႉ ႁဝ်းၶႃႈလၢတ်ႈၼမ်ၼႃႇ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၵူႈမဵဝ်းၵူႈမဵဝ်း ၵၼ်ႇတေႃး ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈၼေႃႈ။ ပေႃးဢမ်ႇလၢတ်ႈၸိူင်ႉၼႆၵေႃႈ ၵူဝ်ဢမ်ႇပွင်ႇ ၵူဝ်ဢမ်ႇလႅင်း ၵူဝ်ဢမ်ႇၶဝ်ႈၸႂ် ၵူဝ်မၼ်းလႅင်းၸႂ်ၼၼ်ႉၼႃႇ ၵူဝ်ဢမ်ႇၶဝ်ႈၸႂ်ၼၼ်ႉၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လႆႈလၢတ်ႈႁႂ်ႈ ပတ်ႉႁႂ်ႈပေႃးလႅင်းလႅင်း ၵမ်းလဵဝ်ၼၼ်ႉၼေႃႈ။ ၵူၼ်းတႆးပိူၼ်ႈဝႃႈ လၢတ်ႈႁႂ်ႈတႅၵ်ႇလႅင်းလႄႈ ၼႆၼႃႇ။ လၢတ်ႈႁႂ်ႈတႅၵ်ႇလႅင်းၼႆႉ ထႅင်ႈမဵဝ်းဝႃႈ လၢတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းလႄႈ ၼႆႉၼႃႇ ၸႅင်ႈလႅင်းလီၼႃႇ ၵမ်းၼႆႉ ပေႃးမီး 8118 ၼႆႉ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼၼ်ႉၼႃႇ။ ပေႃးမီးမေးၵေႃႈ ဢမ်ႇယူဝ်းတေႃႇၽူဝ်၊ ပေႃးမီးၽူဝ်ၵေႃႈ ဢမ်ႇယူဝ်းတေႃႇမေး၊ ပေႃးမီးတပႄးၵေႃႈ ဢမ်ႇယူဝ်းတေႃႇသြႃႇၼႃႇ။ ပေႃးၵႂႃႇတၢင်းလႂ်ၵေႃႈ ၺႃးပိူၼ်ႈလႅၼ် ၺႃးပိူၼ်ႈပႅတ်ႉ ၺႃးပိူၼ်ႈလႅၼ်ၼႃႇ၊ ပိူၼ်ႈၵူတ်ႉတေႃႇႁဝ်း၊ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼၼ်ႉၼႃႇ။ ၼၼ်ႉၼႃႇ ပွင်ႇဢဝ်ယဝ်ႉ ၵမ်းၼႆႉတႄႉၼေႃႈ၊ ပွင်ႇဢဝ်ၵႃႈ 1881 ၼႆႉ ယႃႇပေၸႂ်ႉၶႃႈၼေႃႈ။ ၵႂႃႇထႅင်ႈၵေႃႉၶႃႈ။ 0942566539 ဢၼ်ၼႆႉၶႅမ်ႉဢႃႈၶႃႈ၊ ဢၼ်ၼႆႉၸႂ်ႉလႄႈၶႃႈ၊ ဢၼ်ၼႆႉၶႅမ်ႉတႄႉတႄႉၶႃႈၼေႃႈ။ 5665 ၼႆႉပဵၼ်သထေးၶႃႈ၊ 5665 ၼႆႉၼႃႇ။ 539 ၼႆႉ ပွၵ်ႈထီႇၶႃႈၼႃႇ၊ ၵႆႉပွၵ်ႈထီႇၼေႃႈ။ ၵမ်းၼႆႉ 66 ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း မေႃဢုပ်ႇ မေႃပႅၵ်ႇၼႃႇ၊ 66 ၼႆႉၼႃႇ။ 25 ၼႆႉႁမ်ႉ သတိပိၺ်ႇၺႃႇလီၼႃႇ။ ပေႃးပဵၼ်ၵူၼ်းၸၢႆးၸႂ်ႉၵေႃႈ မႄႈယိင်းႁၵ်ႉၼႃႇ။ 4224 ဢၼ်ၼႆႉ လၵ်းလႅမ်ၶႃႈ၊ လၵ်းလႅမ် လၵ်းလႅမ် မၼ်းၵေႃႈ မီးငိုၼ်းမီးၶမ်းၶႃႈ။ 4224 ၼႆႉ။ 9339 ႁဵတ်းသင်ၵေႃႈ ပေႉပိူၼ်ႈ။ 9449 ပဵၼ်ၵူၼ်းလႅတ်းၶႃႈ။ ဢၼ်ၼႆႉ ၶႅမ်ႉၵႄႈၼႃႇ၊ ဢၼ်ၼႆႉ ၶႅမ်ႉၵႄႈၼႃႇ။ ၵႃႈၵႃႈမီးယူႇ မၢႆၽူင်းၶႅမ်ႉၼႃႇ။ ပေႃးသိုဝ်ႉၺႃးဢၼ်ၶႅမ်ႉၵေႃႈ ႁဝ်းသမ်ႉပေႃးၶွႆဢဝ်လႄႈၼေႃႈ ၼႃႇ။ ၵူၼ်းတူၺ်းပေႃးၶွႆဢဝ် ပေႃးႁၼ်ပိူၼ်ႈမီးမၢႆၽူင်းၶႅမ်ႉ ဢူဝ်ႈ ၶႅမ်ႉၵႄႈႁေၼႆႉ ၶွႆဝႆႉၼႂ်းၸႂ်ဝႆႉၼႃႇ။ တူၺ်းထႅင်ႈၵေႃႉၶႃႈၼေႃႈ။ 0828689566 ဢၼ်ၼႆႉၵေႃႈ ၶႅမ်ႉၵႄႈၼေႃႈ။ 828 ၼႆႉ မီးငိုၼ်းၶႃႈ။ ၶႃႈႁဝ်း သြႃႇၶူးမိူင်းလီ လၢတ်ႈပေႃႈမႄႈပီႈၼွင်ႉၶဝ် ၼမ်ၼႃႇဝႃႈ ပေႃးၽႂ်ၶႂ်ႈပဵၼ်ၵူၼ်းမီးၼႃႇ 828 ပဵၼ်ၵူၼ်းမီးငိုၼ်း၊ 878 ပဵၼ်ၵူၼ်းမီးငိုၼ်းၼႃႇၶႃႈၼေႃႈ။ 5665 ၼႆႉၵေႃႈ မီးငိုၼ်းယူႇၼႃႇ၊ တႄႇမၼ်းပေႃးၼမ်တၢၼ်ႇ 878 ၶႃႈ၊ ငိုၼ်းမၼ်းၼမ်။ ပေႃးဝႃႈ 5665 ၼႆႉ မီး 10 သႅၼ်ၼႆၼေႃႈ၊ ပေႃးပဵၼ် 87 ဢီႈသင်ၵေႃႈ 878 ပေႃးၼႆ ႁႂ်ႈမီး 100 သႅၼ်ၼႆၼႃႇ။ 878 828 ၼႆႉ မီး 100 သႅၼ်၊ ပေႃးပဵၼ် 5665 9669 4664 သမ်ႉမီး 10 သႅၼ်။ 10 သႅၼ် တင်း 100 သႅၼ် ဢၼ်လႂ်ႁႂ်ႈၼမ်ၼေႃႈ၊ ဝူၼ်ႉတူၺ်းလႄႈ ဢၼ်လႂ်ၼမ်၊ 100 သႅၼ်ၼၼ်ႉၼမ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵႂႃႇသိုဝ်ႉမၢႆၽူင်းၼႆႉ ဢဝ်ႁႂ်ႈလႆႈ 878 828 ၼႃႇ၊ သူၸဝ်ႈတေမီးငိုၼ်း 100 သႅၼ် 100 လၢၼ်ႉၼႃႇ ၼေႃႈ။ ပေႃးဝႃႈ ၸႂ်ႉမၢႆၽူင်း 3663 5665 4664 9669 2442 ၸိူဝ်းၼႆႉ မီးငိုၼ်းဢိူဝ်ႈ၊ ဢၼ်မီးငိုၼ်းတႄႉ လၵ်းၵေႃႈလၵ်းလႅမ်ဢိူဝ်ႈ၊ တႄႇမီးၵႃႈႁိုဝ်လႃႇၼႆ မၼ်းမီး 10 သႅၼ်ၼႃႇ၊ မၼ်းမီး 10 သႅၼ် မီး 20 သႅၼ် 30 သႅၼ် 50 သႅၼ်။ ပေႃးၸႂ်ႉ 878 828 သမ်ႉမီးၵႃႈႁိုဝ်ၼႆ 100 သႅၼ် 300 သႅၼ် 500 သႅၼ် မၼ်းပဵၼ်ႁဵင်သႅၼ်ၵေႃႈလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႅင်းတူဝ်ၼပ်ႉၼႆႉ မၼ်းပိူင်ႈၵၼ်ၶႃႈၼႃႇ။ ႁႅင်းတူဝ်ၼပ်ႉၼႆႉ ၼိုင်ႈၼႆႉ ပွင်ႇဝႃႈပဵၼ်တႃဝၼ်းၼႃႇ၊ သွင်ၼႆႉ ပွင်ႇဝႃႈလိူၼ်၊ သၢမ်ၼႆႉ ပွင်ႇဝႃႈဢွင်ႇပေႉ၊ သီႇၼႆႉ ပွင်ႇဝႃႈသဝ်ႁိူဝ်း၊ ႁႃႈၼႆႉ ပွင်ႇဝႃႈသတိပိင်ႇၺႃႇ၊ ႁူၵ်းၼႆႉ ပွင်ႇဝႃႈ မေႃၵျေႃႇ မေႃပျေႃႇ မေႃသိူဝ်း မေႃလၢတ်ႈ မေႃယုမ်ႉ မေႃၶူဝ် မေႃၵပ်းသိုပ်ႇပိူၼ်ႈ၊ ၸဵတ်းပဵၼ်ၵူၼ်းၵႆႉ၊ ပႅတ်ႇပဵၼ်သထေး၊ ၵဝ်ႈ မီးသၢမ်မဵဝ်းဢၼ်လီ၊ ၵဝ်ႈၼႆႉ တၢင်ႇဝၢၼ်ႈတၢင်ႇမိူင်း ယဝ်ႉၵေႃႈ လႅတ်းလၵ်းဝႆးၼႃႇ၊ ယဝ်ႉၵေႃႈ ၸဝ်ႈထွတ်ႈၸဝ်ႈမျၢတ်ႈ ၸွႆႈလိူဝ်ၼႃႇ။ ၵဝ်ႈၼႆႉ မီးသၢမ်မဵဝ်းၼႃႇ ဢၵျူဝ်းၼႃႇ ပဵၼ်ၸိူင်ႉၼၼ်ၶႃႈ။ ပေႃးထွမ်ႇၼမ်ၼမ်ၼႆ ပွင်ႇၼႃႇ။ ၵၢၼ်သွၼ်ပိင်ႇၺႃႇၼႆႉ မီးသီႇမဵဝ်းၶႃႈ။ ထွမ်ႇၼမ်ၼမ်ၵေႃႈပွင်ႇဢႃႈ၊ တူၺ်းၼမ်ၼမ်ၵေႃႈမေႃဢႃႈ၊ တႅမ်ႈၼမ်ၼမ်ၵေႃႈတွင်းဢႃႈ၊ ၵျၢၵ်ႈၼမ်ၼမ် ဝႃႈၼမ်ၼမ်ၵေႃႈတွင်းဢႃႈၼႃႇ။ မီးသီႇမဵဝ်း လၢႆးသွၼ်လိၵ်ႈၼႆႉ။ တူၺ်းၼမ်ၼမ် ႁႂ်ႈတၵ်ႉသဵင် တူၺ်းတိၵ်းတိၵ်း ၼႆႉၵေႃႈတွင်းဢႃႈ။ တႅမ်ႈၼမ်ၼမ် တႅမ်ႈတိၵ်းတိၵ်း တႅမ်ႈတိၵ်းတိၵ်း ၼႆႉၵေႃႈတွင်းဢႃႈ။ ဝႃႈတိၵ်းတိၵ်း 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 ၼႆႉၵေႃႈတွင်းဢႃႈၼႃႇ။ ထွမ်ႇတိၵ်းတိၵ်း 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 ယိၼ်းၵူႈဝၼ်း ၼႆႉၵေႃႈတွင်းဢႃႈၼႃႇ။ မၼ်းမီးသီႇမဵဝ်းဢႃႈ။ ၵႂၢမ်းပႃႇလိၼႆႉ ပိူၼ်ႈႁွင်ႉ သုၸိပုရိၼႃႇ။ မီးသီႇမဵဝ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သိုပ်ႇတူၺ်းမၢႆၽူင်းၵွၼ်ႇၶႃႈၼေႃႈ၊ ၵမ်းၵႆႈဢုပ်ႇၵၼ်ၶႃႈ။ ယွၼ်းဢၶႂၢင်ႉ ယွၼ်းဢၶႂၢင်ႉၼႃႇ၊ ဢၼ်ထၢမ်မႃးၸိူဝ်းၼၼ်ႉ ယွၼ်းဢၶႂၢင်ႉၵွၼ်ႇ။ ႁဝ်းတေတူၺ်းပၼ်မၢႆၸၢၵ်ႈလၢတ်ႈ ဢၼ် ပီႈၼွင်ႉထၢမ်မႃးၼႆႉ ၵမ်ႈၽွင်ႈၶဝ်ယူႇမိူင်းလၢဝ်း ၵမ်ႈၽွင်ႈယူႇမိူင်းဢေႃႉသထရေးလီးယႃး ၵမ်ႈၽွင်ႈယူႇမိူင်းၵလႃးပုၼ်ႉ ၶဝ်ထၢမ်မႃး ၵမ်ႈၽွင်ႈယူႇမိူင်းၶႄႇ ၵမ်ႈၽွင်ႈယူႇမိူင်းတႆး ၵမ်ႈၽွင်ႈယူႇမိူင်းထႆး ၶဝ်ထၢမ်မႃး လုင်းသြႃႇသမ်ႉတေလႆႈတူၺ်းပၼ် ပေႃးဝႃႈပဵၼ်ဢၶိင်ႇလုင်းသြႃႇတူၺ်းၼႃႇ ယွၼ်းတူၺ်းပၼ်မၢႆၽူင်းမၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၵွၼ်ႇၼႃႇ ၵမ်းႁွင်ႉၵွႆႈဢုပ်ႇၵၼ် တူၺ်းၵွၼ်ႇၼေႃႈ။ 09251631578 ၼႃႇ မၼ်းလီၶႃႈ ဢၼ်ၼႆႉမၼ်းလီ မၼ်းလီၶႃႈ မၼ်းမီး 31 31 ၼႆႉၼႃႇ တေႃးသယႂ်ႇ ၸႂ်ပိတ်း ၸႂ်လမ်ငၢႆႈ ၸႂ်ၵျၢမ်း ဢမ်ႇဝူၼ်ႉသီႇဝူၼ်ႉႁႃႈ လႃႈလီႈႁဵတ်းႁွတ်ႈ လႃႈလီႈလၢတ်ႈတိတ်ႈ ၼႃႇ လႃႈလီႈ ၸရိူဝ်ႇၸရႃႇၼၼ်ႉၼႃႇၼေႃႈ မၼ်းၶႅမ်ႉ ႁႃဢၼ်မႂ်ႇ ပႅတ်ႈဢၼ်ၵဝ်ႇ ႁႃဢၼ်မႂ်ႇၶႃႈ တေလႆႈၶႅမ်ႉၼႃႇ ႁႃဢၼ်ၶႅမ်ႉၶႅမ်ႉၸႂ်ႉ ထႅင်ႈၵေႃႉၶႃႈၼေႃႈ ၵႂႃႇတၢင်းၼႃႈ 06269224359 ဢၼ်ၼႆႉၶႅမ်ႉဢဝ်ၶႃႈၼႃႇ ၶႅမ်ႉဢဝ် ၶႅမ်ႉဢဝ်ၶႃႈ။ 0868419697 ၼႆႉၵေႃႈၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 429389847 ၼႆႉၵေႃႈၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 0945366778 ဢၼ်ၼႆႉ ဢမ်ႇလီလႃးလႃး ဢမ်ႇလီလႃးလႃး။ 667 ၼႆႉ ပဵၼ်မူၺ်ႉလူင် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ် ဢမ်ႇတၼ်းပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ် ပႅတ်ႈၵၼ် ၽၢတ်ႇၵၼ် ၵေႃႉႁၵ်ႉၵၼ်ယူႇ ၵေႃႉတီႈၵေႃႉတၢင်းလူင်ၵႂႃႇ ၼႃႈၵၢၼ်တၢင်းငၢၼ်းၵေႃႈဢမ်ႇလီ ပေႃးၵၢၼ်မၢၵ်ႈမီးၶိုၼ်ႈ သမ်ႉတၢႆပႅတ်ႈၵေႃႉၼိုင်ႈႁႂ်ႈၼႆႉ။ 6776 ၼႆႉ မၼ်းလီၶႃႈ ပေႃးပဵၼ်ၵူၼ်းႁႃငိုၼ်းၼႆႉ ယႃႇပေၸႂ်ႉ ပေႃးပဵၼ်ၵူၼ်းႁဵတ်းပၢႆးမၢၵ်ႈမီးၼႆႉ ယႃႇပေၸႂ်ႉလႃးလႃးၼႃႇ 6776 ၼႆႉၼႃႇ ယႃႇပေၸႂ်ႉလႃးလႃး။ ပေႃးပဵၼ်ၵူၼ်းသိုၵ်းတႄႉလႆႈဢႃႇၼႃႇ ပေႃးပဵၼ်ၵူၼ်းသိုၵ်းဢၼ်တိုၵ်းၵၼ်တႄႉ ၼၼ်ႉတႄႉၵၢၼ်ၶဝ်ၼႃႇၼေႃႈ ၼၼ်ႉတႄႉၸႂ်ႉလႆႈ။ ပေႃးပဵၼ်ၵူၼ်းႁႃငိုၼ်း ႁႃပၢႆးမၢၵ်ႈမီးတႄႉ ယႃႇပေၸႂ်ႉလႃးလႃးလႃး 67 ၼႆႉ လီၵူဝ်ၼႃႇၼေႃႈ ပဵၼ်မူၺ်ႉလူင်ၶႃႈ ၵႂၢမ်းတႆးပိူၼ်ႈဝႃႈမူၺ်ႉလူင်။ ထႅင်ႈဢၼ်ၶႃႈၼေႃႈ 0946357197 ၼၼ်ႉၼႃႇ ၸႂ်ႉၼႄႇ တေႃႇတေႃႇ တေႃႇတေႃႇ ၼေႃႈၼႄႇ ၸႂ်ႉလႆႈယူႇၼႃႇ ၸႂ်ႉၼႄႇၼႃႇ။ 094560137 ဢဝ်လူဝ်ႇ လီၵူဝ်ၼေႃႈၼႆႉ 37 ယူႇတၢင်းပၢႆၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ 1001 ၵေႃႈဢမ်ႇလီ 3773 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 065946824 ဢဝ် မီးငိုၼ်းၼမ်မႃးၼႆႉ 824428328 782 ၼႃႇ သၢမ်မဵဝ်းၼႆႉ မီးငိုၼ်းၼမ်ၸႃႉ 782 ဢၼ်ၼႆႉၵေႃႈငိုၼ်းၼမ် 328 ဢၼ်ၼႆႉၵေႃႈမီးငိုၼ်းၼမ် 428 ဢၼ်ၼႆႉၵေႃႈမီးငိုၼ်းၼမ်ၼႃႇ။ ငိုၼ်းၼမ်ၼႆႉမိူၼ်ႁိုဝ်ၼႆၼႃႇ ပေႃးမီးပၢၵ်ႇသႅၼ်ၼႆႉ ပဵၼ်ႁွင်ႉငိုၼ်းၼမ်ဢႃႉ ပေႃးမီးသိပ်းသႅၼ်ၼႆႉ ပဵၼ်ႁွင်ႉဝႃႈ တေႃႇတေႉမီးၼႃႇ ပဵၼ်ၸိူင်ႉၼၼ်ၼႃႇ။ ၵႂႃႇထႅင်ႈၵေႃႉၶႃႈၼေႃႈ။ ၵမ်းၵမ်းပဵၼ်ၼႆႁေ ၵမ်းၵမ်းၾႆးလပ်းဢႃႉ 0942579321 ၼႃႇ ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁေ ယႃႇပေၸႂ်ႉလႃးလႃး 2112 ၼႆႉၼႃႇ 2112 ၼႆႉ ဢမ်ႇလီၶႃႈ ယႃႇပေၸႂ်ႉၼႃႇ ဢဝ်ပႅတ်ႈႁေ ႁႃမႂ်ႇၶႃႈၼေႃႈ။ 0616864344 ၼႃႇ ပေႃးမီး 3443 ၼႆႉ ၵေႃႈလွင်ႈလၢတ်ႈလွင်ႈၸႃ ၵေႃႈဝႆႉသတိၶႃႈၼႃႇ ဝႆႉသတိ လွင်ႈလၢတ်ႈလွင်ႈၸႃ ဝႆႉသတိၶႃႈၼႃႇ။ ပေႃးတေလၢတ်ႈသင်ၵေႃႈ ဝူၼ်ႉႁေ ၸဵၼ်းၸႃးႁေ ထတ်းသၢင်ႁေၼႃႇ လၢတ်ႈလွႆးလွႆး ၵွႆးၵွႆးလၢတ်ႈထိူင်းထိူင်း ယႃႇပေလႅၼ်ႈဝႆး ပေႃးလႅၼ်ႈဝႆးၼႆႉ ၶီႈလိုတ်းလူမ်ႉၼႃႇ ပေႃးၶီႈလိုတ်းလူမ်ႉ ႁူၵ်းလူမ်ႉ ၶီႈလိုတ်းလူမ်ႉၼႃႇ ပေႃးလႅၼ်ႈဝႆး ႁူၵ်းလူမ်ႉ ၶီႈလိုတ်းလူမ်ႉၼႃႇ ယႃႇပေလႅၼ်ႈဝႆး ပေႃးၼႅတ်ႈလၢတ်ႈ မၼ်းပလၢတ်ႇ ၵူဝ်လၢတ်ႈၽိတ်းၶႃႈၼေႃႈ။ 3443 ၼႆႉၼႃႇ ယေႃးၵႃႇသမ်ႉ လူဝ်ႇလႆႈၵိၼ်ၼမ်ႉၼမ်ၼမ်ၶႃႈ 3443 ၼႆႉ လူဝ်ႇၵိၼ်ၼမ်ႉၼမ်ၼမ် ပေႃးတိုၼ်ႇမႃးၵိၼ်ၼမ်ႉဢိမ်ႇဢိမ်ႇ တွင်ႈၵွႆႈလၢင်ႉၼႃႈ ပေႃးႁဝ်းဢမ်ႇၵိၼ်ၼမ်ႉၼမ်ၼႆႉ တေပဵၼ် ႁိူၵ်ႇၸဵပ်း ၶဵဝ်ႈၸဵပ်း ၶေႃးၸဵပ်း ၸိူင်ႉၼႆ ၵႆႉၵႆႉပဵၼ်ၶႃႈ မၼ်းၸၢင်ႈပဵၼ်တႃႇသေႇၶႃႈ ပေႃးယူႇယူႇၵႆႉပဵၼ် ပိူၼ်ႈဝႃႈလူမ်းမႆႈမီးတၢင်းၼႂ်းၼႆၶႃႈ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇၵိၼ်ၼမ်ႉၼမ်ၼမ် ပေႃးၵိၼ်ၼမ်ႉၼမ်ၵေႃႈ ဢမ်ႇပဵၼ်သင်ၶႃႈၼႃႇ မၼ်းမီးလၢႆးၵႄႈမၼ်းၼေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 42317913 ၼႃႇ 3113 မီးသွင်တီႈၵွၼ်ႇၼေႃႈ ဢဝ်ပႅတ်ႈႁႂ်ႈၼေႃႈ ႁႃမႂ်ႇၼေႃႈ။ 094650 1937 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈ။ 099 039 9006 ဢၼ်ၼၼ်ႉ ဢမ်ႇလီၶႃႈ သုၼ်ၼမ်ၼႃႇၼေႃႈ။ မၢႆၸၢၵ်ႈလၢတ်ႈဢၼ်လီၼႆႉ သုၼ်တူဝ်လဵဝ် မီးတူဝ်လဵဝ်ၵူၺ်း ဢၼ်ၼႆႉ သုၼ်ၼမ်ၼႃႇ။ ပေႃးသုၼ်ၼမ်ၼႆႉ မၼ်းဢမ်ႇလီၼႃႇ ႁူးႁူဝ်ႈၼမ်ၼႃႇ မိူၼ်ထွင်းႁူဝ်ႈ မိူၼ်ထူင်ႁူဝ်ႈ မိူၼ်ပုင်းႁူဝ်ႈၼႃႇ။ ပေႃးမီးႁူးၼိုင်ႈႁူဝ်ႈ တၵ်းၼမ်ႉၵေႃႈဢမ်ႇလႆႈဢႃႉၼႃႇ ၼမ်ႉႁူဝ်ႈပႅတ်ႈမူတ်းဢႃႉၼႃႇ။ ဢဝ်ပႅတ်ႈႁႂ်ႈၼႃႇ ပေႃးသုၼ်ၼမ်ၼႆႉ ဢဝ်ပႅတ်ႈႁႂ်ႈ ႁႂ်ႈသုၼ်မီးတူဝ်လဵဝ်ဝႆႉၵႂႃႇၼႃႇ။ ပေႃးသုၼ်မီးတူဝ်လဵဝ်ၼႆႉ ၵေႃႈယဝ်ႉၼႃႇ သူတေမီးၵူႈၵေႃႉ သုၼ်တူဝ်လဵဝ်ၼႆႉၼေႃႈ။ 098 532 4358 ၸႂ်ႈလႄႈၶႃႈ ၸႂ်ႈလႄႈၶႃႈၼႃႇ။ ပေႃးၶႂ်ႈသိုဝ်ႉထႅင်ႈ ဢၼ်ၶႅမ်ႉၶႅမ်ႉၵေႃႈ ၵေႃႈတေၵႃႈဢိတ်းၼႃႇ။ ၶႂ်ႈသိုဝ်ႉထႅင်ႈၵေႃႈ ၸႂ်ႉသွင်ဢၼ်ၵေႃႈ ၼိုင်ႈၵေႃႉၼႆႉ ၸႂ်ႉသွင်ဢၼ်ၵေႃႈလႆႈ ဢၼ်မီးငိုၼ်းၼမ်ၼမ်ထႅင်ႈဢၼ်ၼေႃႈ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈ။ ပေႃးၶႂ်ႈႁႂ်ႈမီးငိုၼ်းၼမ်ၼမ်ၵေႃႈ သိုဝ်ႉထႅင်ႈဢၼ် ၼိုင်ႈၵႃႈ ၼိုင်ႈမီးငိုၼ်းၼမ်ၼႃႇ ၼိုင်ႈၵႃႈ ၼိုင်ႈမီးငိုၼ်းၼမ်။ မၼ်းမိူၼ်ၸိူင်ႉႁိုဝ်ဝႃႈ မိူၼ်ၸိူင်ႉႁဝ်းၵႂႃႇသိုဝ်ႉၵႃးၼၼ်ႉၼႃႇ ၵႃးၼႆႉ ပေႃးၵျႃႉၶွင်ၵႃးၼႃႇ ပေႃးႁဝ်းၵႂႃႇၺွပ်းပႃၼႂ်းၼမ်ႉပၢင်ႇလၢႆႇၼႆႉ ပေႃးႁဝ်းမီးၼႅင်ႈဢွၼ်ႇ ႁဝ်းၵေႃႈလႆႈပႃဢွၼ်ႇ၊ ပေႃးႁဝ်းမီးၼႅင်ႈၽိုၼ်ယႂ်ႇ ႁဝ်းၵေႃႈလႆႈပႃတူဝ်ယႂ်ႇၼႃႇ မိူၼ်ၸိူင်ႉၼၼ်ၼႃႇ။ 092 516 31578 ၼႃႇ။ ၼႆႉ မၼ်းပႆႇၶႅမ်ႉၶႃႈ မၼ်းပႆႇၶႅမ်ႉၼႃႇ ပႆႇၶႅမ်ႉၶႃႈ။ 093 037 7337 167 ဢိူဝ်ႈ ဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈ။ ဢဝ်ပႅတ်ႈႁေ 37 ၵေႃႈဢမ်ႇလီ 03 ၵေႃႈဢမ်ႇလီ 67 ၵေႃႈဢမ်ႇလီ ဢမ်ႇလီၶႃႈ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ႁႃၶႅမ်ႉၶႅမ်ႉၶႃႈၼေႃႈ။ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇ ၽဝၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ တေလႆႈၶျၢမ်းသႃႇ မီးငိုၼ်းၼမ်ၶမ်းၼမ် ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ လွတ်ႈၽေး မီးၵူၼ်းႁၵ်ႉႁူမ်ၸူမ်းပႅင်း မီးၵူၼ်းၸွႆႈလိူဝ်ၼမ် မီးမဵတ်ႉတႃႇလီၼၼ်ႉ ႁဵတ်းဢဝ်ႁင်းၵူၺ်းၽႂ်ၵူၺ်းမၼ်းၼႃႇ ၶတ်းၸႂ်ႁင်းၽႂ်ႁင်းမၼ်း တူၺ်းႁင်းၽႂ်ႁင်းမၼ်း လူလွမ်တူၺ်းၶိုၼ်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼႃႇ။ ပေႃးဝႃႈႁဝ်းၵေႃႉယႂ်ႇယဝ်ႉၼႃႇ ႁဝ်းၵေႃႉယႂ်ႇယဝ်ႉ ႁဝ်းလူဝ်ႇတူၺ်းႁင်းၵူၺ်းႁဝ်း ၶတ်းၸႂ်ႁင်းၵူၺ်းႁဝ်း မႄးတူဝ်မႄးၸႂ် မႄးဢဝ်ႁင်းၵူၺ်း မႄးဢၵျၢင်ႉတၢင်းယၢမ်ႈ မႄးဢဝ်ႁင်းၵူၺ်း ၶူဝ်းသွင်ႇလီၵေႃႈ သိုဝ်ႉဢဝ်ႁင်းၵူၺ်း မၢႆၸၢၵ်ႈလၢတ်ႈလီၵေႃႈ သိုဝ်ႉဢဝ်ႁင်းၵူၺ်းၼႃႇ။ ပေႃးၸႂ်ႉဢၼ်လီပဵၼ်ၸိူင်ႉႁိုဝ် ပေႃးၸႂ်ႉဢမ်ႇလီသမ်ႉပဵၼ်ၸိူင်ႉႁိုဝ်ၼႆၵေႃႈ ထတ်းသၢင်ထတ်းသၢင်တူၺ်း ႁဵတ်းၵေႃႉတႆးၵေႃႉ မၢႆၽူင်းပိူၼ်ႈလီသမ်ႉပဵၼ်ၸိူင်ႉႁိုဝ် မၢႆၽူင်းႁဝ်းဢမ်ႇလီသမ်ႉပဵၼ်ၸိူင်ႉႁိုဝ်ၼႃႇ။ ႁဵတ်းၵေႃႉၵၼ် 3 ပီ ႁဵတ်းၵေႃႉၵၼ် 6 ပီ ၵေႃႉၸႂ်ႉမၢႆၽူင်းလီၼၼ်ႉသမ်ႉ သိုဝ်ႉလႆႈသူၼ် သိုဝ်ႉလႆႈၼႃး သိုဝ်ႉၵႃး သိုဝ်ႉႁိူၼ်း ၵေႃႉမၢႆၽူင်းဢမ်ႇလီသမ်ႉယူႇၼႃႇ ၵေႃႈပေႃးယူႇၵေႃႈ ယူႇလႆႈၵေႃႈ ဢမ်ႇပဵၼ်သင်ၵေႃႈ ထိုင် 6 ပီမႃး မၼ်းၶိုတ်းတႆးၵေႃႉပႅတ်ႈ 3 ပီ 6 ပီ ၶိုတ်းတႆးၵေႃႉ ၵွပ်ႈပိူဝ်ႈႁႅင်းတူဝ်ၼပ်ႉၼႆႉ ဢမ်ႇယုမ်ႇၵေႃႈလီယုမ်ႇၶႃႈၼႃႇ ဢမ်ႇယုမ်ႇၵေႃႈလီယုမ်ႇ ၸၢမ်းတူၺ်း လႄႈၵေႃႈ လဵပ်ႈႁဵၼ်းတူၺ်း လေႉလႃႇတူၺ်းၼႃႇ လေႉလႃႇတူၺ်း။ ၵူၼ်းႁဝ်းၼႆႉ လူဝ်ႇမေႃလေႉလႃႇၶိုၼ်း ဢၼ်ႁိမ်းႁွမ်းၸဝ်ႈၵဝ်ႇၼၼ်ႉၼႃႇ ဢၼ်ယူႇၸမ်ၸဝ်ႈၵဝ်ႇၼၼ်ႉၼႃႇ ယူႇၸမ်တူဝ်ၸဝ်ႈၵဝ်ႇၼၼ်ႉၼႃႇ လူဝ်ႇလေႉလႃႇၶိုၼ်း။ ၵူၼ်းသထေးၶဝ်ၼၼ်ႉၼႃႇ ၵူၼ်းသထေးၶဝ်ၼၼ်ႉ မၢႆၸၢၵ်ႈလၢတ်ႈၶဝ်ၶႅမ်ႉၼႃႇ ၼႃႇ ၵူၺ်းၼႃႇ ၶဝ်ဢမ်ႇသူႈပၼ်ၽႂ်။ သထေးတေႃႇသထေးၼၼ်ႉ ၶဝ်ပၼ်ၵၼ်ၼႃႇ၊ သထေးတေႃႇသထေးၼၼ်ႉ ၶဝ်ဢုပ်ႇၵၼ်၊ သထေးတေႃႇသထေး ၶဝ်လၢတ်ႈတေႃႇၵၼ်ၼႃႇ။ ၶဝ်ၶိုၼ်း သထေးၼႆႉ ၶဝ်မီးၵႂၢမ်းလပ်ႉပႅတ်ႇမဵဝ်းၼႃႇ ၼႂ်းၸႂ်ၶဝ်ၼႆႉ မီးၵူႈၵေႃႉၼႃႇ။ သထေးၼႆႉ ဢုပ်ႇၵၼ်မဵဝ်းၵူၺ်း၊ ၶဝ်ဢမ်ႇဢုပ်ႇမိူၼ်ၵူၼ်းဝၢၼ်ႈ။ ၵူၼ်းဝၢၼ်ႈ ၵူၼ်းၼႃး ၵူၼ်းႁဵတ်းၵၢၼ် ၵူၼ်းၵႃႉၶၢႆ ၽၵ်းၸေႈၼၢင်းၶဵဝ်သမ်ႉ ဢုပ်ႇၵၼ်မဵဝ်းၵူၺ်း။ သထေးတေႃႇသထေးသမ်ႉ ဢုပ်ႇၵၼ်မဵဝ်းၵူၺ်း။ လၢႆးဢုပ်ႇၵူၼ်းသထေးၼၼ်ႉ မၼ်းမီးပႅတ်ႇမဵဝ်းၼႃႇ။ ၵူၼ်းသထေးၼႆႉ ၶဝ်ဢမ်ႇဢုပ်ႇမိူၼ်ႁဝ်း၊ ၶဝ်ဢမ်ႇလၢတ်ႈၵႂၢမ်းမိူၼ်ၸိူင်ႉႁဝ်း။ ၵူၼ်းမဵဝ်းႁဝ်းၼႆႉသမ်ႉ လၢတ်ႈၵႂၢမ်းမဵဝ်းၵေႃႈ ဢမ်ႇမိူၼ်သထေး။ ၼၼ်ႉၵေႃႈ မၼ်းမိူၼ်ၵၼ်ၼႃႇ၊ မၼ်းပဵၼ်ၸၼ်ႉၽႂ်ၸၼ်ႉမၼ်း ထၢၼ်ႈၽႂ်ထၢၼ်ႈမၼ်းၼႃႇ။ တီႈဢၢမ်းၵႄႈ ႁဝ်းၶႃႈလေႉလႃႇတူၺ်း ပဵၼ်ၸိူင်ႉၼၼ်ၶႃႈ။ မၢႆၽူင်းၶဝ်ၵေႃႈ ၸႂ်ႉဢၼ်ၶႅမ်ႉၼႃႇ ၸႂ်ႉဢၼ်ၵႃႈၼႃႇ သထေးၼႆႉၼႃႇ တူဝ်ၼပ်ႉၶႅမ်ႉ ၶွင်ၶဝ်မီးငိုၼ်းသိုဝ်ႉၶႃႈလူးၼေႃႈ ၶဝ်မီးငိုၼ်းၼမ်။ ၶဝ်လႄႈ ၵူၼ်းသထေးၼႆႉ သႅၼ်ၼႆၵေႃႈ မၼ်းၵႃႈလႃႈ ငိုၼ်းၶဝ်ၼမ်ၼႃႇၼေႃႈ။ ႁဝ်းၼႆႉ ပေႃးသႅၼ်ၼႆ ဢူဝ်ႈ ၵႃႈၵႄႈၼႆ ဝႃႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈႁႅင်းငိုၼ်းၶဝ်ယႂ်ႇၼႃႇ။ ၵႃးၵေႃႈ ၶဝ်သိုဝ်ႉပဵၼ်လၢၼ်ႉၼႃႇ ၵႃးသထေးၼႆႉၼႃႇ။ ၵႃးႁဝ်းၼႆႉ သိုဝ်ႉ 7-8 သႅၼ်ၵူၺ်း 5-6 သႅၼ်ၵူၺ်း 4-5 သႅၼ်ၵူၺ်းၼႃႇ 3 သႅၼ်ၵေႃႈ ယင်းမီးၼႃႇ ၵႃးႁဝ်းၼႆႉၼႃႇ။ ၵႃးသထေး မၼ်းသိုဝ်ႉပဵၼ်လၢၼ်ႉပၢႆဢႃႉၼေႃႈ။ တႅၵ်ႇတၢင်ႇ မၼ်းလႅၵ်ႈ မၼ်းပိူင်ႈၵၼ်ၸိူင်ႉၼၼ်ၼႃႇ ပိူင်ယူႇ ပိူင်ၵိၼ် ပိူင်လၢတ်ႈ ပိူင်ၸႃ ပိူင်ပူၵ်းပွင်တူဝ်ၵဝ်ႇ ပၵ်းပိူင်ၸီးၵၢၼ်း ဢၼ်ၵူၼ်းႁဝ်းႁဵတ်းတေႃႇတူဝ်ၸဝ်ႈၵဝ်ႇၶိုၼ်းၼၼ်ႉ မၼ်းမိူၼ်ၵၼ်။ ပိူၼ်ႈႁဵတ်းပၼ်ၶႃႈ ပိူၼ်ႈတဵၵ်းတဵင် တူဝ်ၸဝ်ႈၵဝ်ႇၼၼ်ႉလႄႈ ႁဵတ်းပၼ်တူဝ်ၸဝ်ႈၵဝ်ႇၶိုၼ်း တူဝ်ႁဝ်းၶိုၼ်း ႁဵတ်းတူဝ်ႁဝ်းၶိုၼ်း။ ၼင်ႈသမႃႇထိ ၼင်ႈတြႃးၶိုၼ်း ဝူၼ်ႉတူၺ်းၶႃႈ ဢၼ်ႁဝ်းၶႃႈဝႃႈၼႆႉ ၸႂ်ႈဢမ်ႇၸႂ်ႈ။ ႁဵတ်းဢဝ်ႁင်းၵူၺ်းဢႃႉၼႃႇ မၢႆၽူင်းလီၵေႃႈ ႁဵတ်းဢဝ်ႁင်းၵူၺ်း မၢႆၽူင်းဢမ်ႇလီၵေႃႈ ႁဵတ်းဢဝ်ႁင်းၵူၺ်း။ ႁဝ်းသိုဝ်ႉဢဝ်ႁင်းၵူၺ်းႁဝ်းၼႃႇ ပိူၼ်ႈဢမ်ႇၸႂ်ႉႁဝ်းသိုဝ်ႉလူး။ ႁဝ်းၵဵၵ်ႉၸိူင်ႉႁဝ်းသိုဝ်ႉဢဝ်ႁင်းၵူၺ်းႁဝ်း။ ပေႃးႁဝ်းသိုဝ်ႉမႃးၸႂ်ႉ ပွင်လီၵွင်ၸွႆႈႁဝ်း ပေႃးဢမ်ႇလီၵွင်မူၺ်ႇႁဝ်းၼၼ်ႉၼႃႇ မူၺ်ႇႁဝ်း။ ႁဝ်းၵေႃႈ မၼ်းမိူၼ်ၸူၼ်မီးၼႂ်းႁိူၼ်းၼႃႇ သဵင်ႈၸွမ်းမၼ်းတိၵ်းတိၵ်း။ ပွင်လီသမ်ႉ မၼ်းမႃးမႃႉႁဝ်းၼေႃႈ။ ဢီႈသင်ၵေႃႈမိူၼ်ၵၼ်ၼႃႇ လူဝ်ႇလႆႈလေႉလႃႇတႄႉတႄႉၼႃႇ လူဝ်ႇလႆႈလေႉလႃႇတႄႉတႄႉ လေႉလႃႇဢၼ်ၸမ်ၸႂ်ၸဝ်ႈၵဝ်ႇ ဢၼ်ၸမ်တူဝ်ၸဝ်ႈၵဝ်ႇ တႆးၵေႃႉၸဝ်ႈၵဝ်ႇၼၼ်ႉၼႃႇ လေႉလႃႇၸိူင်ႉၼၼ်ၼႃႇ။ ဢၼ်ၸမ်ႁဝ်းၼၼ်ႉ မၼ်းမီးၵူႈၵေႃႉ မိူဝ်ႈလဵဝ်ၼႆႉ မၢႆၽူင်းၼႆႉ မီးၵူႈၵေႃႉ မၢႆၸၢၵ်ႈလၢတ်ႈၼႆႉ မီးၵူႈၵေႃႉ။ ၵူၼ်းလႂ်ၸႂ်ႉမႃး 6 ပီ ၵေႃႉလႂ်ၸႂ်ႉမႃး 10 ပီ လေႉလႃႇတူၺ်းၼႃႇ လေႉလႃႇတူၺ်း။ ၵႂၢမ်းတႆးၼႆႉ ပိူၼ်ႈဝႃႈ လဵပ်ႈႁဵၼ်းတူၺ်းၼႃႇ လဵပ်ႈႁဵၼ်းတူၺ်း ႁႂ်ႈႁူႉ ႁႂ်ႈႁူႉ ႁႂ်ႈၸႅင်ႈလႅင်း။ မၼ်းတေပဵၼ်တွၼ်ႈသွၼ်ၵူၼ်းႁဝ်း။ ၼႂ်းၵႃႈၶၢဝ်းၼႃႈၼႆႉ ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်ဢႃႉ ႁဝ်းလူဝ်ႇလႅတ်း ႁဝ်းလူဝ်ႇလၵ်း ႁဝ်းလူဝ်ႇတၼ်းပိူၼ်ႈ ႁဝ်းလူဝ်ႇႁူႉၼႃႇ ယႃႇပၼ်ပိူၼ်ႈလႅၼ် ယႃႇပၼ်ပိူၼ်ႈလွၵ်ႇ ယႃႇပၼ်ပိူၼ်ႈၵဝ်းၼႃႇ။ ဢုပ်ႇၼမ်ၵမ်း တေထိုင်ၶၢဝ်းယၢမ်း တူၺ်းမၢႆၽူင်းတေႃႇ တူၺ်းမၢႆၸၢၵ်ႈလၢတ်ႈတေႃႇၼႃႇ။ 0946456879 ဢၼ်ၼႆႉလီၶႃႈ။ 0946501937 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 37 ၼႆႉဢမ်ႇလီ။ 085344633 ၼႃႇ။ ၼေႃႈ ၵေႃႈ တေႃႇတေႉၼေႃႈၼႄႉၼႃႇ တေႃႇတေႉၼေႃႈၼႄႉ ၸႂ်ႈလႄႈ။ 0947463932 ၼႆႉၵေႃႈ တေႃႇတေႉၵႄႈၼႃႇ။ 0946501937 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ မႂ်ႇသုင်ၶႃႈ သြႃႇၶူးမိူင်းလီ။ မႂ်ႇသုင်ၶႃႈ။ ဢၢႆႈၼွင်ႉၼႆႉ သမ်ႉတႅမ်ႈလိၵ်ႈၶႄႇ သမ်ႉတႅမ်ႈလိၵ်ႈတႆးမႃးၸူးလုင်းသြႃႇ။ ၸူမ်းတႄႉတႄႉၼႃႇ။ ပီႈၼွင်ႉၶႄႇ မေႃလိၵ်ႈတႆး ၵျႃႉၵျႃႉ ႁဝ်းၸူမ်းၵျႃႉၼႆႉၼႃႇ ၸူမ်းၵျႃႉ ပီႈၼွင်ႉတႆးတင်းမိူင်းၶႄႇယဝ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ၸူမ်းတႄႉတႄႉၶႃႈ။ တူၺ်းထိုင်ၵွင်ႈၵွၼ်ႇ 0853449633 ၼေႃႈ။ ၸႂ်ႈလႄႈၶႃႈ။ ၵိုၵ်းၵိုၵ်းၵၵ်းၵၵ်းၼၼ်ႉၼႃႇၼေႃႈ လီပဵၼ်ပွတ်းပဵၼ်တွၼ်ႈ။ မိူၼ်ၵူၼ်းလႅၼ်ႈၼႂ်းပႃႇမၢၵ်ႇႁိၼ်ၼၼ်ႉၼႃႇ မိူၼ်ၵူၼ်းလႅၼ်ႈၼႂ်းပႃႇမၢၵ်ႇႁိၼ်ၼႃႇ မီးလုၵ်းၼမ် မီးမၢၵ်ႇႁိၼ် မႅၼ်ႈမႅၼ်ႈလုၵ်းလုၵ်း မႅၼ်ႈမႅၼ်ႈလုၵ်းလုၵ်း မၢင်တူဝ်ၵေႃႈလီ မၢင်တူဝ်ၵေႃႈဢမ်ႇလီၼႃႇ ၵွပ်ႈပိူဝ်ႈတေႃႇတေၸႂ်ႉလႆႈၵႄႈၼႃႇၼေႃႈ။ ပေႃးႁႂ်ႈၶႅမ်ႉတႄႉတႄႉ လႆႈလူဝ်ႇလီတင်း 10 တူဝ်ၼၼ်ႉၼႃႇၼႃႇ။ ပေႃးႁႂ်ႈၶႅမ်ႉတႄႉတႄႉ လူဝ်ႇလီတင်း 10 တူဝ် ႁႂ်ႈမႅၼ်ႈၵၼ်သွင်တူဝ် သွင်တူဝ် ႁႂ်ႈမႅၼ်ႈၵၼ်ၵႂႃႇၶႃႈၼႃႇ။ မၢင်တူဝ်ၵေႃႈမႅၼ်ႈ မၢင်တူဝ်ၵေႃႈဢမ်ႇမႅၼ်ႈၼႃႇ။ လုင်းသြႃႇၵေႃႈဝႃႈ ၵိုၵ်းၵိုၵ်းၵၵ်းၵၵ်း လုၵ်းလုၵ်းလၵ်းလၵ်းၼႃႇ တမ်ႇၽုတ်းတမ်ႇမႅၼ်ႈၼႃႇ။ ပေႃးတၢင်းၶႅမ်ႉ ႁႂ်ႈတၢင်းပဵင်းလီၼႃႇ ၼၼ်ႉၼႃႇ ပိူၼ်ႈႁွင်ႉတၢင်းၶႅမ်ႉၼႃႇ။ 0618753054 ဢၼ်ၼၼ်ႉဢမ်ႇလီၶႃႈ။ 1881 ၵေႃႈဢမ်ႇလီ 30 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ မၼ်းဢမ်ႇလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ ဢၼ်ၼႆႉၸွင်ႇလီၶႃႈၼေႃႈ ထၢမ်တူၺ်းဢိတ်းၼိုင်ႈ။ 0949168963 ဢူဝ်ႈ လီတႄႉတႄႉၶႃႈ။ 916 ၼႆႉ ႁၢမ်ႈပဵၼ် 168 ႁၢမ်ႈပဵၼ် 63 ထႅင်ႈ။ ဢူဝ်ႈ လီတႄႉတႄႉၶႃႈၼႆႉ လီတႄႉတႄႉ။ လီတႄႉတႄႉ လီၵူႈမဵဝ်းၶႃႈၼေႃႈ၊ လီတႄႉတႄႉၶႃႈ၊ လီၵူႈမဵဝ်းမဵဝ်းၶႃႈ။ 0942588993 ၼႃႈ။ ဢၼ်ၼႆႉၵေႃႈ ၶႅမ်ႉၶႃႈ။ 993 ၼႆႉၵေႃႈ ပွၵ်ႈထီႇၼႃႈ၊ ၵႆႉပွၵ်ႈထီႇ 993 ၼႆႉ။ ယဝ်ႉၵေႃႈ မႃး 998899 ဢၼ်ၼႆႉ လွတ်ႈၽေးလီၼႃႇၶႃႈၼေႃႈ။ ယဝ်ႉၵေႃႈ 425 ဢၼ်ၼႆႉၵေႃႈ မီးပိင်ႇၺႃႇၼႃႈ။ ၶႅမ်ႉၵႃႈၶႃႈ၊ ၶႅမ်ႉတႄႉတႄႉ ၶႅမ်ႉတႄႉတႄႉ ၶႅမ်ႉတႄႉ ၶႅမ်ႉဝႃႈၼႃႈ။ 0961991983 ၼႃႈ။ ဢၼ်ၼႆႉ ၸႂ်ႉလႆႈ ဢမ်ႇလူဝ်ႇယႃႉ ၸႂ်ႉလႆႈၶႃႈ ၶႅမ်ႉ။ 095193949 ၼႃႈ။ ပေႃးပဵၼ်ၵူၼ်းၸၢႆး ၸႂ်ႉလႆႈၼႃႈ၊ ၵူၼ်းယိင်း ယႃႇပေၸႂ်ႉ။ 0828877892 ၼႃႈ ၶႅမ်ႉမႃးၶႃႈ။ လီ 0946501937 ဢၼ်ၼႆႉ ပႅတ်ႈ ယႃႇပေၸႂ်ႉ ဢမ်ႇလီ။ 08511262528 ၼႃႈ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 0828878929 လီတႄႉတႄႉၶႃႈ လီတႄႉတႄႉ။ 094409290253 ဢၼ်ၼႆႉ ဢမ်ႇလီ သုၼ်ၼမ်ၼႃႇ သုၼ်မီးသၢမ်တီႈၼႆႉ ဢမ်ႇလီၸႂ်ႉၶႃႈ သုၼ်ၼမ်ၼႃႇ ဢဝ်ပႅတ်ႈ။ 0990399006 ဢၼ်ၼႆႉၵေႃႈ ဢဝ်ပႅတ်ႈၼႃႇ။ 0946501937 ဢၼ်ၼႆႉ ဢဝ်ပႅတ်ႈ ယႃႇပေၸႂ်ႉ။ 0920574793 ဢၼ်ၼႆႉ မၼ်းလီ ဢဝ်ပႅတ်ႈ။ 0953193949 ၼႃႇ ပေႃးပဵၼ်ၵူၼ်းၸၢႆး ၸႂ်ႉလႆႈ ဢၼ်ၼႆႉၼႃႇ၊ ပေႃးပဵၼ်ၵူၼ်းယိင်း ယႃႇပေၸႂ်ႉ။ 0944633932 လီယဝ်ႉၶႃႈ လီယဝ်ႉၶႃႈ လီယဝ်ႉၶႃႈ။ 0942796902 ၼႃႇ ဢမ်ႇလီၶႃႈ။ 7227 ဢမ်ႇမီးငိုၼ်း၊ 02 ၵေႃႈ ဢမ်ႇလီ ပဵၼ်ယေႃးၵႃႇၶႃႈ။ 0896003296 ဢၼ်ၼႆႉ ဢမ်ႇလီ သုၼ်ၼမ်ၼႃႇ ဢဝ်ပႅတ်ႈ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း။ 0992633669 ဢၼ်ၼႆႉ ၸႂ်ႉလႆႈၶႃႈ။ 0853449633 ၸႂ်ႉလႆႈၶႃႈ ၸႂ်ႉလႆႈ။ 063663796 ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈ ယႃႇပေၸႂ်ႉလႃႈလႃႈ။ 0949366492 ၶႅမ်ႉၵႄႈၼႃႇ။ 094400046689 သုၼ်ၼမ်ၼႃႇ ဢမ်ႇလီ ဢဝ်ပႅတ်ႈၼႃႇ။ 094267 74297 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈ ယႃႇပေၸႂ်ႉ။ 67 76 ၼႆႉ မူၺ်ႉလူင်ၶႃႈ ယဝ်ႉၵေႃႈ မီးၽေးၸွမ်းၼႃႇ ဢမ်ႇလီ။ 0942538980 ၼႃႇ ဢမ်ႇလီၶႃႈ ဢဝ်ပႅတ်ႈ ယႃႇပေၸႂ်ႉ။ 08877751 မၼ်းမီးငိုၼ်းၶႃႈ ဢၼ်ၼႆႉမီးငိုၼ်း ၸႂ်ႉၵေႃႈမီးငိုၼ်းၶႃႈၼေႃႈ။ 0992210041 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 0619513438 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 0628045238 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ပေႃးမၼ်းဢမ်ႇလီၵေႃႈ ယႃႇပေၸႂ်ႉ။ သုတ်းတီႈဝႃႈ မၼ်းဢမ်ႇလီၼႃႇ ပႅတ်ႈႁႂ်ႈၼႃႇ။ ပေႃးပႅတ်ႈၵေႃႈ မၼ်းဢမ်ႇယႃႉႁဝ်းလႆႈဢႃႈၼႃႇ။ ပေႃးႁဝ်းဢမ်ႇမီး ႁဝ်းၵေႃႈဢမ်ႇၸႂ်ႉႁႂ်ႈ။ ပေႃးတေၸႂ်ႉၵေႃႈ ၸႂ်ႉဢၼ်လီလီၼႃႇ။ မိူၼ်တၢင်းၵိၼ်ၼႃႇ လိူၵ်ႈၵိၼ်ဢၼ်လီၼႃႇ။ တၢင်းၵိၼ်ၵေႃႈ လိူၵ်ႈၵိၼ်ဢၼ်လီၼႃႇ တေပဵၼ်ႁႅင်း။ ပေႃးမၼ်းဢမ်ႇလီၼႆ တွင်ႉ ၸႂ်ႈၶႃႈ။ တၢင်းၵိၼ်ၵေႃႈ ႁႂ်ႈလိူၵ်ႈၵိၼ်ဢၼ်လီမၼ်းၼႃႇ။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ် လူဝ်ႇမေႃလိူၵ်ႈၵိၼ်ဢၼ်လီမၼ်းၼႃႇ။ မၼ်းပိူၼ်ႈႁဵတ်းမႃးၵူႈမဵဝ်းဢႃႈ။ လီၵေႃႈပိူၼ်ႈႁဵတ်း ဢမ်ႇလီၵေႃႈပိူၼ်ႈႁဵတ်းဢႃႈ။ တၢင်းၵိၼ်ၵေႃႈလီၵူဝ်။ လွင်ႈၼုင်ႈတၢင်းဝႆၵေႃႈမိူၼ်ၵၼ်၊ လွင်ႈႁဵတ်းတၢင်းသၢင်ႈ လွင်ႈၵႂႃႇတၢင်းပႆ လွင်ႈယူႇလွင်ႈသဝ်းၵူၼ်းႁဝ်း လူဝ်ႇလႆႈမီးသတိပိင်ႇၺႃႇ ၵူႈၶိင်ႇၵူႈယၢမ်း ၵူႈမိုဝ်ႉၵူႈဝၼ်းၼႃႇ။ ၵူၼ်းႁဝ်းၼႆႉ လူဝ်ႇမီးသတိပိင်ႇၺႃႇ လူဝ်ႇမီးႁင်းၽႂ်ႁင်းမၼ်းၵႂႃႇ။ သတိဝီႇရိယၼႃႇ ပိူၼ်ႈႁွင်ႉဝႃႈ သတိဝီႇရိယ။ 08067683 လီၶႃႈ 67 76 ဢမ်ႇလီ 0 ၵေႃႈဢမ်ႇလီၼေႃႈ ဢဝ် 8 ႁႂ်ႈၼႃႇ။ 0620070153 လီၶႃႈ ဢဝ် 8 ႁႂ်ႈ 0 ၼမ်ၼႃႇ။ 0945831956 လီၶႃႈ ဢဝ် 8 ႁႂ်ႈ။ 0614688247 ၼၼ်ႉၼႆ လီၶႃႈၼႃႇ။ 8247 လီၶႃႈ ၸႂ်ႈလႄႈၶႃႈ။ 824428 ၼႆႉ မီးငိုၼ်းၼမ်ၶႃႈ။ ပေႃးဝႃႈမီးမၢႆၸၢၵ်ႈလၢတ်ႈဢၼ်လဵဝ်ၼႆၵေႃႈ တူဝ်ၸဝ်ႈၵဝ်ႇၼႆႉ လူဝ်ႇၵႆႉဝႆႈၽြႃး လူဝ်ႇၵႆႉၼင်ႈသမႃႇထိ ဝႆႈၽြႃးၼမ်ၼမ် ၼင်ႈသမႃႇထိ ၵူႈဝၼ်းၵူႈဝၼ်း။ ပေႃးႁဝ်းတၼ်းၵေႃႈ ၼင်ႈသမႃႇထိႁေ ၽႄမဵတ်ႉတႃႇႁေ ယၢတ်ႇၼမ်ႉႁေ ၵႆႉပွႆႇပႃ ၵႆႉပွႆႇၼူၵ်ႉၼႃႇ ပွႆႇသတ်း ယဝ်ႉၵေႃႈ ၵႆႉလွင်းသွမ်းလွင်းပၢၼ်း လူႇတၢၼ်း ၵႆႉလူႇၵႆႉတၢၼ်း ၸိူဝ်းၼႆႉၼႆႉ မၼ်းတေပဵၼ်ႁႅင်း တူဝ်ၼပ်ႉၼၼ်ႉ ၶိုၼ်းမႃးၸွႆႈႁဝ်း။ တူဝ်ၼပ်ႉၼႆႉ မၼ်းပဵၼ် ၼိုင်ႈတူဝ် ၼိုင်ႈတူဝ်ၼၼ်ႉ မၼ်းမီးတီႈပွင်ႇ မၼ်းမိူၼ်ၸိူင်ႉၽီၼၼ်ႉၼႃႇၼေႃႈ။ ပဵၼ်ၸိူင်ႉၽီၼၼ်ႉၼႃႇ။ ပေႃးလုင်းသြႃႇလၢတ်ႈၼႆဝႃႈ ၽီၼႆၵေႃႈ သူၸဝ်ႈတေပွင်ႇၸႂ်ငၢႆႈဢိတ်း။ တူဝ်ၼိုင်ႈပဵၼ်ၽီတႃဝၼ်းၼႃႇ ပဵၼ်ၽီတႃဝၼ်း။ တူဝ်သွင်သမ်ႉပဵၼ်ၽီလိူၼ်ၼႃႇ။ တူဝ်သၢမ်သမ်ႉပဵၼ်ၽီလွင်ႈဢွင်ႇပေႉၼႃႇ။ တူဝ်သီႇသမ်ႉပဵၼ်ၽီႁိူဝ်းၼႃႇ ႁိူဝ်းၵႂႃႇၼႂ်းၼမ်ႉၼႃႇ။ တူဝ်ႁႃႈသမ်ႉပဵၼ်ၽီယသေႉၼႃႇ ယသေႉၼႃႇ။ တူဝ်ႁူၵ်းသမ်ႉပဵၼ်ၽီဢၼ်လွင်ႈႁႆႇလွင်ႈတိုင်ႈ လဵတ်းတိင်ႇႁွင်ႉၵႂၢမ်းၸိူဝ်းၼႆႉ တူဝ်ႁူၵ်း။ တူဝ်ၸဵတ်းၼႆႉ မၼ်းပဵၼ်ၽီၼၵႃးၼႃႇ။ တူဝ်ပႅတ်ႇသမ်ႉပဵၼ်ၽီလူးၼႃႇ။ တူဝ်ၵဝ်ႈသမ်ႉပဵၼ်ၶုၼ်ၽီ ၶုၼ်သၢင် ၶုၼ်သိၵျႃး ၽြႃး ဢၼ်ထွတ်ႈဢၼ်မျၢတ်ႈတင်းလၢႆၼႃႇ။ ပဵၼ်ပေႃးတႅၵ်ႈဝႃႈ တူဝ်ၼပ်ႉၼႆႉ မိူၼ်ၽီႁႃႉၼႆ မိူၼ်ၽီ။ မၼ်းမီးတၶူဝ်းမၼ်းၼႃႇ တူဝ်လႂ်တူဝ်ၼၼ်ႉ မၼ်းမိူၼ်ၵၼ်ၶႃႈ။ တူဝ်ၼိုင်ႈပဵၼ်ထၢတ်ႈၾႆးၼႃႇ။ တူဝ်ၵဝ်ႈၵေႃႈပဵၼ်ထၢတ်ႈၾႆးၼႃႇ။ တူဝ်ပႅတ်ႇသမ်ႉပဵၼ်ထၢတ်ႈၼမ်ႉ၊ တူဝ်ႁူၵ်းၵေႃႈသမ်ႉပဵၼ်ထၢတ်ႈၼမ်ႉ၊ တူဝ်သီႇသမ်ႉပဵၼ်ထၢတ်ႈၼမ်ႉ၊ တူဝ်ႁႃႈသမ်ႉပဵၼ်ထၢတ်ႈလိၼ်၊ တူဝ်သွင်သမ်ႉထၢတ်ႈလိၼ်။ ၵေႃႈပဵၼ်ထၢတ်ႈ ပဵၼ်ထၢတ်ႈ ပဵၼ်ထၢတ်ႈဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၼႆႉ ပေႃးဝႃႈမီးမၢႆၽူင်းလဵဝ် ပေႃးမၢႆၸၢၵ်ႈလၢတ်ႈလဵဝ်ၼႆၵေႃႈ လူဝ်ႇၵႆႉဝႆႈၽြႃးၼႃႇ။ ဝႆႈၽြႃး ဝႆႈၽြႃးႁေ ၼင်ႈသမႃႇထိႁေ ၽႄမဵတ်ႉတႃႇႁေ ယၢတ်ႇၼမ်ႉႁေ ယဝ်ႉၵေႃႈ ၵႆႉလူႇၵႆႉတၢၼ်း ၵႆႉလွင်းသွမ်း ၶဝ်ႈလီၽၵ်းဝၢၼ် ၵႂႃႇလူႇၵႂႃႇတၢၼ်း ၸဝ်ႈသၢင်ႇၵေႃႈလႆႈ မုၼ်ၸၢင်းၵေႃႈလႆႈ မုၼ်ၸဝ်ႈၵေႃႈလႆႈ လွင်းသွမ်းၸွမ်းတၢင်းၵေႃႈလႆႈၼႃႇ။ ၵႆႉပွႆႇၼူၵ်ႉပွႆႇပႃၼႃႇ ၼူၵ်ႉဢၼ်ပိူၼ်ႈၶင်ဝႆႉ ပႃဢၼ်ပိူၼ်ႈတီႉဝႆႉတေၵိၼ်ၼၼ်ႉ ႁဝ်းၵေႃႈယွၼ်းသိုဝ်ႉႁေပွႆႇၼႃႇ။ တွင်ႈႁဵတ်းၸိူင်ႉၼၼ်။ ပေႃးလႆႈႁဵတ်းၸိူင်ႉၼၼ်ၼၼ်ႉ ႁၼ်ဢၵျူဝ်းမၼ်းဝႆးၼႃႇ ဝႆးတႄႉတႄႉၶႃႈ မၼ်းလီတႄႉၶႃႈၼႃႇ။ ဢၼ်ၼႆႉမၼ်းပဵၼ်သြႃႇႁဝ်း ဢၼ်တီႈၵႃႈႁဝ်းၵႂႃႇသွၼ်မႃးၼႆႉ ပိူၼ်ႈၵေႃႈႁဵတ်းၼႆၵူႈမိူင်းၼႃႇ ပိူၼ်ႈၵေႃႈႁဵတ်းၼႆၵူႈမိူင်းၼႃႇ။ 0876162020 ဢၼ်ၼႆႉမၼ်းဢမ်ႇလီၶႃႈ ဢမ်ႇလီ။ 76 67 ၵေႃႈဢမ်ႇလီ၊ 20 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ။ ႁႃမႂ်ႇၶႃႈၼေႃႈ ႁႃမႂ်ႇဢၼ်ၶႅမ်ႉၶႅမ်ႉၸႂ်ႉၶႃႈၼေႃႈ။ 0979322927 ၼႃႇ မၼ်းမီးငိုၼ်းၶႃႈ မၼ်းမီးငိုၼ်း 27 ၼႆႉ မၼ်းမီးငိုၼ်း ႁႃမႂ်ႇၶႃႈ။ 0949017785 ဢၼ်ၼႆႉၵေႃႈ မၼ်းမီးငိုၼ်းၶႃႈၼေႃႈ ႁႃမႂ်ႇၶႃႈၼေႃႈ။ 0942914088 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 06239117176 ၼႃႇ မီး 76 ၶႃႈ။ ပေႃးမီး 76 ၼႆႉ မၼ်းမီးငိုၼ်းၶႃႈ။ မၼ်းလီၵူဝ်ၶႃႈ မူၺ်ႉလူင်ၶႃႈ။ 76 67 ၼႆႉ မူၺ်ႉလူင်ၶႃႈၼေႃႈ။ ၵေႃႈႁႃမႂ်ႇၶႃႈၼေႃႈ။ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ဝႆႉၸႂ်လီလီ ႁႃလွႆးလွႆး မၼ်းတိုၼ်းတေလႆႈဢၼ်လီမၼ်းၶႃႈၼေႃႈ။ ၼႃႇ ၶၢဝ်းယၢမ်းမၼ်းတဵမ်ၸူဝ်ႈမူင်းယဝ်ႉၶႃႈ။ ယွၼ်းမဵတ်ႉတႃႇယႃႇၶၢမ်ႇ ၵူႈၵေႃႉၵူႈၵူၼ်းၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ယွၼ်းၵၼ်ႇတေႃးၶႃႈ တီႈဢၼ်လႆႈတႅမ်ႈမႃးၵေႃႈ ဢမ်ႇတၼ်းလႆႈတူၺ်းယဝ်ႉ ၸိူဝ်းၼၼ်ႉၵေႃႈမီးၼမ် လႄႈၵေႃႈထၢမ်မႃး ဢမ်ႇတၼ်းလႆႈတွပ်ႇၵေႃႈမီးၼမ်ၶႃႈၼေႃႈ။ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈ။ ၵေႃႈယွၼ်းဢၶႂၢင်ႉ ဢုပ်ႇၵၼ်ၵႃႈၼႆႉၵွၼ်ႇ မိူဝ်ႈၼႆႉ။ မိူဝ်ႈၽုၵ်ႈမိူဝ်ႈႁိုဝ်း သင်ဝႃႈမီးၶၢဝ်းယၢမ်းတူဝ်ႈတၼ်းၵေႃႈ တေဢွၵ်ႇမႃးတူၺ်းမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈ။ ႁႂ်ႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမီးၵၢမ်ႇ ႁႂ်ႈမီးပႃႇရမီႇ ႁႂ်ႈမီးၵုသူဝ်ႇ ႁႂ်ႈမီးဢမ်းၼၢတ်ႈပႃႇရမီႇ ႁႂ်ႈမဵတ်ႉတႃႇလီ ႁႂ်ႈမီးပိင်ႇၺႃႇၼမ်ၼမ် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ၵူႈၵေႃႉၵူႈၵူၼ်း ႁႂ်ႈမီးပႃႇရမီႇ မီးဢမ်းၼၢတ်ႈၶႃႈ ႁႂ်ႈမီးၺၢၼ်ႇပိင်ႇၺႃႇ တူဝ်ႈတွၼ်း ၵူႈဝၼ်းၵူႈဝၼ်းသေၵမ်းၶႃႈ။ ႁႂ်ႈလၵ်းလႅမ် ႁႂ်ႈလီသွၼ်တွၼ်းသေၵဝ်ႇၵၼ် ၵူႈၵေႃႉၵူႈၵူၼ်းၶႃႈ။ ၸႂ်ႉမၢႆၽူင်းလီ ၽဝၸၢတ်ႈပၢၼ်တၵ်းလီ ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၶႃႈ။ ၶတ်းၸႂ်ႁႃဢၼ်လီၸႂ်ႉၶႃႈၼေႃႈ။ ၵူႈၵေႃႉၵူႈၵူၼ်းၵေႃႈ မီးသတိပိင်ႇၺႃႇ သတိဝီႇရိယ ႁင်းၽႂ်မၼ်း လိူၵ်ႈဢဝ်ဢၼ်လီလီမႃးၸႂ်ႉ တႃႇသုၼ်ႇတူဝ် တႃႇၽဝၸၢတ်ႈၵၢၼ် တႃႇၽဝၸၢတ်ႈပၢၼ်ၸဝ်ႈၵဝ်ႇ တေၶိုၼ်ႈယႂ်ႇမႂ်ႇသုင် ၵူႈမဵဝ်းၵူႈမဵဝ်း ၵူႈပၢႆးပၢႆး ၵူႈလွင်ႈလွင်ႈ ႁႂ်ႈၶႅမ်ႉလီသွၼ်တွၼ်းသေၵဝ်ႇၼၼ်ႉ ၶတ်းၸႂ်ႁႃဢၼ်ၶႅမ်ႉ ႁင်းၽႂ်မၼ်းၶႃႈၼေႃႈ။ ယူႇမိူင်းလႂ်ၵေႃႈ ႁႃမိူင်းၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။